မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ။ ပေႃးတေပႂ်ႉတေႃႇထိုင်ဝၼ်းဢႃးတိတ်ႉၵေႃႈ တီႈဢၼ်ၶႂ်ႈလၢတ်ႈမီးတင်းၼမ်ၼႆၶႃႈ။ ထိုင်ဝၼ်းဢႃးတိတ်ႉယဝ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉမႃး တူင်ႉတၵ်ႉပီႈၼွင်ႉၶဝ် ၶၢဝ်းယၢမ်း 4 မူင်း 52 ၼႃးထီး ၸိုင်ႈထႆးၶႃႈၼေႃႈ။ ၶၢဝ်းယၢမ်းတၢင်းၶမ်ႈၶႃႈ။ ၶဝ်ၶႂ်ႈမႃးတူင်ႉတၵ်ႉသွင်လွင်ႈၶႃႈၼေႃႈ၊ သွင်လွင်ႈသွင်ပိူင်ၶႃႈ။ ႁဝ်းၶႃႈၵႆႉယိၼ်းဝႃႈ ပိူၼ်ႈဢမ်ႇၵူဝ်ၵူၼ်းႁၢႆႉၼႆၶႃႈၼေႃႈ၊ ပိူၼ်ႈၵူဝ်ၵူၼ်းလီၼႆဝႃႈ ဢူၺ်းၵေႃႉႁဝ်း ၵူဝ်ၵူၼ်းၵေႃႉလႂ်ၼႆၶႃႈၼေႃႈ။ မီးပီႈၼွင်ႉၶဝ်တႅမ်ႈမႃး ၵေႃႉၼိုင်ႈ ၵူဝ်ၵူၼ်းလီၼႆၶႃႈၼေႃႈ။ ၸႂ်ႈတႄႉၶႃႈ။ ၵူၼ်းႁၢႆႉၼႆႉ ပေႃးၶႃႈႁူႉမၼ်းႁၢႆႉယူႇၼႆ ႁဝ်းၶႃႈဢမ်ႇၵူဝ်ၶႃႈၼေႃႈ။ ႁဝ်းၶႃႈၵူႈၵေႃႉဢမ်ႇၵူဝ်ၶႃႈ။ တီႈဢၼ်ဢမ်ႇၵူဝ်မၼ်းၼႃႇ မၼ်းၼၼ်ႉ ဢမ်ႇၵူဝ်မၼ်းတၢႆ ဢမ်ႇၵူဝ်မၼ်းလူႉ ဢမ်ႇၵူဝ်မၼ်းသုမ်း ဢမ်ႇၵူဝ်မၼ်းတူၵ်းၶွၵ်ႈ ဢမ်ႇၵူဝ်မၼ်းတူၵ်းထွင်ႇ ဢမ်ႇၵူဝ်ၵူၼ်းဢၼ်ၵျႃႉ ၵူၼ်းဢၼ်ၶႅၼ်ႇ မႃးတႅၼ်းမၼ်းၶိုၼ်းၼႃႇၶႃႈၼေႃႈ။ ႁဝ်းၶႃႈဢမ်ႇၵူဝ်ၸိူဝ်းၼႆႉၶႃႈ ၵူၼ်းႁၢႆႉၼႆႉ။ ဢေႃႈ ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ။ ၵူၼ်းႁၢႆႉၼႆႉ ႁဝ်းၶႃႈဢမ်ႇၵူဝ်ၸိူဝ်းၼႆႉၶႃႈၼေႃႈ။ ပေႃးၶႃႈႁူႉဝႃႈမၼ်းႁၢႆႉယူႇၼႆ ႁဝ်းၶႃႈတေၸၢင်ႈၽၢင်ႉတူဝ်တႃႇသေႇ။ ၵူၼ်းၵေႃႉၼႆႉမၼ်းႁၢႆႉၼႆ ႁဝ်းၶႃႈတေဢမ်ႇလႆႈၵႂႃႇႁဵတ်းၵေႃႉမၼ်း၊ ႁဝ်းၶႃႈတေဢမ်ႇယူႇၸမ်မၼ်း၊ ႁဝ်းၶႃႈတေဢမ်ႇယူႇၸုမ်းမၼ်း ၸိူဝ်းၼႆႉၶႃႈၼႃႇ။ ၵူၼ်းႁၢႆႉၶႃႈၼေႃႈ။ ပေႃးၶႃႈႁူႉဝႃႈမၼ်းပဵၼ်ၵူၼ်းႁၢႆႉ ဢမ်ႇမီးၽႂ်ၵူဝ်ၶႃႈ။ ႁဝ်းၶႃႈဢမ်ႇၵူဝ်ၶႃႈလူး။ ဢၼ်တီႈဝႃႈဢမ်ႇၵူဝ်ၼႆႉ ၵူဝ်မၼ်းဢမ်ႇတၢႆ ဢမ်ႇၵူဝ်မၼ်းတၢႆ ဢမ်ႇၵူဝ်မၼ်းလူႉ ဢမ်ႇၵူဝ်မၼ်းသုမ်း ဢမ်ႇၵူဝ်ပိူၼ်ႈမႃးၶႃႈမႃးၽၼ်း ဢမ်ႇၵူဝ်မၼ်းၵႂႃႇတူၵ်းၶွၵ်ႈတူၵ်းထွင်ႇ ႁဝ်းၶႃႈဢမ်ႇၵူဝ်ၶႃႈၼေႃႈ။ ၵူၼ်းႁၢႆႉၸိူဝ်းၼႆႉ ႁဝ်းၶႃႈဢမ်ႇၵူဝ်မၼ်းၵႂႃႇပဵၼ်ၸိူဝ်းၼႆႉ။ ၸွင်ႇၸႂ်ႈၶႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁၢႆႉၼႆႉ ႁဝ်းၶႃႈဢမ်ႇၵူဝ်ၸိူဝ်းၼႆႉၶႃႈ။ ၵူၺ်းၵႃႈ မိူဝ်ႈဢၼ်ႁဝ်းဢမ်ႇၵူဝ်မၼ်းၼၼ်ႉ ဢမ်ႇၸႂ်ႈဝႃႈ ႁဝ်းတေၵႂႃႇႁဵတ်းၵေႃႉမၼ်း၊ ဢမ်ႇၸႂ်ႈဝႃႈ ႁဝ်းတေၵႂႃႇယူႇၸမ်မၼ်း၊ ဢမ်ႇၸႂ်ႈဝႃႈ ႁဝ်းတေၵႂႃႇပၼ်ႁႂ်ႈမၼ်းမႃးငွႆးႁဝ်းတႃႇသေႇ၊ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ႁဝ်းၵေႃႈ တိုၼ်းၽၢင်ႉတူဝ်ဝႆႉတႃႇသေႇ၊ ႁဝ်းၵေႃႈ လူဝ်ႇလႆႈတူၺ်းဝႆႉတႃႇသေႇ။ ၵူၼ်းၵေႃႉဢၼ်ဝႃႈ ပဵၼ်ၵူၼ်းႁၢႆႉ ပဵၼ်ၵူၼ်းမိူၵ်ႈ ပဵၼ်ၵူၼ်းလိူင်ႇ ၸုမ်းတီႈဢၼ်ပိူၼ်ႈဝႃႈ ပဵၼ်ၸုမ်းႁၢႆႉ ပဵၼ်ၸုမ်းမိူၵ်ႈ ၸုမ်းလိူင်ႇၼႆႉ ႁဝ်းၶႃႈ ယႃႇပေၵႂႃႇႁဵတ်းၵေႃႉမၼ်းၼၼ်ႉၶႃႈၼေႃႈ။ ႁဝ်းၶႃႈ ဢမ်ႇလူဝ်ႇၵႂႃႇပဵၼ်ၸႂ်မၼ်း၊ ႁဝ်းၶႃႈ ဢမ်ႇလူဝ်ႇၵႂႃႇယူႇၸွမ်းမၼ်း၊ ႁဝ်းၶႃႈ ဢမ်ႇလူဝ်ႇၵႂႃႇယူႇႁူမ်ႈမၼ်း၊ ႁဝ်းၶႃႈ ဢမ်ႇလူဝ်ႇယူႇၸွႆႈထႅမ်ႁႅင်းမၼ်းၶႃႈ။ ၸိူဝ်းၼႆႉၶႃႈ ၵူၼ်းႁၢႆႉ။ ပေႃးၵူၼ်းလီလႆႈႁူႉယဝ်ႉၼႆ ၽႂ်ဢမ်ႇၵႂႃႇၸွႆႈထႅမ် ၽႂ်ဢမ်ႇၵႂႃႇပၼ်ႁႅင်း ဢမ်ႇၸႂ်ႈၶႃႈ။ ယဝ်ႉၵေႃႈ ႁဝ်းၶႃႈမႃးထတ်းသၢင်ဝႃႈ ႁဝ်းၶႃႈၵူဝ်ၵူၼ်းလီၼႆၶႃႈၼေႃႈ။ ပိူၼ်ႈၵူဝ်ၵူၼ်းလီၼႆဝႃႈ ၸွင်ႇၸႂ်ႈၶႃႈၼႆၶႃႈၼေႃႈ။ ပိူၼ်ႈဢွၼ်ၵၼ်ၵူဝ်ၵူၼ်းလီၶႃႈ။ ၼႂ်းၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ပိူၼ်ႈၵူဝ်ၵူၼ်းလီ ဢၼ်မီးပိင်ႇၺႃႇ ဢၼ်မီးပၢႆးဝူၼ်ႉ ဢၼ်တီႈပေႃးမႃးလၢတ်ႈၵၼ် တၢင်းၵၢၼ်ၼႂ်းလုမ်းၼႂ်းၸၢႆးၵေႃႈ တေဢွင်ႇပေႉ။ ပေႃးဝႃႈဢဝ်လွင်ႈတၢင်းတိုၵ်းသူၼ်းၵူၼ်းမိူင်း တင်းၼမ်တင်းလၢႆၵေႃႈ တေဢွင်ႇပေႉ။ ပိူၼ်ႈၵူဝ်ၵူၼ်းလီၸိူင်ႉၼႆၶႃႈ။ ၵူၼ်းလီၼႆႉ ပိူၼ်ႈၵူဝ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵူဝ်ၵူၼ်းလီၼၼ်ႉ လႆႈလူႉ လႆႈတၢႆ လႆႈသုမ်း။ ပိူၼ်ႈၵူဝ်ၵူၼ်းလီၼၼ်ႉ ဢမ်ႇႁဵတ်းၵၢၼ်ဝၢၼ်ႈမိူင်း၊ ပိူၼ်ႈၵူဝ်ၵူၼ်းလီၼၼ်ႉ ဢမ်ႇႁဵတ်းၵၢၼ်ၸိူဝ်ႉၸၢတ်ႈ၊ ပိူၼ်ႈၵူဝ်ၵူၼ်းလီၼၼ်ႉ ဢမ်ႇႁဵတ်းတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း၊ ပိူၼ်ႈၵူဝ်ၸိူင်ႉၼႆၶႃႈ ၵူၼ်းလီၼႆႉ။ ဢေႃႈ ပိူၼ်ႈၵူဝ်ၵူၼ်းလီၼႆႉ ပဵၼ်ၸိူင်ႉၼႆၶႃႈ။ ၵူၼ်းလီၼႆႉ ပိူၼ်ႈၵူဝ်တီႈဢၼ် မၼ်းမေႃႁဵတ်းၵၢၼ်ဝၢၼ်ႈၵၢၼ်မိူင်း၊ မၼ်းမေႃႁဵတ်းၵၢၼ်ၸိူဝ်ႉၸၢတ်ႈ၊ မေႃလၢတ်ႈၵႂၢမ်းတႆး၊ မေႃပူၵ်းပွင်ၸိူဝ်ႉၶိူဝ်း၊ မေႃပူၵ်းပွင်ဝၢၼ်ႈမိူင်း၊ မေႃပူၵ်းပွင်ၼႂ်းမူႇၼႂ်းၸုမ်း၊ မေႃႁႃတၢင်းႁူႉတၢင်းႁၼ် သေလႄႈ မႃးၽႄႈတိူဝ်းၼႂ်းၸိူဝ်ႉၼႂ်းၶိူဝ်း၊ ပိူၼ်ႈၵူဝ်ၵူၼ်းႁူႉၸိူင်ႉၼႆၶႃႈ။ ပိူၼ်ႈၵူဝ် ပေႃးမၼ်းမီးတၢင်းႁူႉတၢင်းႁၼ် ၸၼ်ၸႂ်ၵူၼ်းမႃးယဝ်ႉၼႆၵေႃႈ ပိူၼ်ႈတေၶဝ်ႈႁဵတ်းၵၢၼ်ၸွမ်းမၼ်း။ လွင်ႈဢၼ်ဝႃႈ မၼ်းၸီႉၼႄသဵၼ်ႈတၢင်းၵေႃႈ ၼႃႈၵၢၼ်တႃငၢၼ်းၵေႃႉဢၼ်ၶဝ်ႈႁဵတ်းၸွမ်းၼၼ်ႉၼႆၵေႃႈ တေၶိုၼ်ႈယႂ်ႇမႂ်ႇသုင်၊ တေလီမႃး တေၵျႃႉမႃး ၸဵမ်လုၵ်ႈၸဵမ်လၢၼ် ၸဵမ်ၵၢၼ်ဝၢၼ်ႈၵၢၼ်သူၼ် ၵၢၼ်ဝၢၼ်ႈၵၢၼ်ၼႃး ၸိူဝ်းဢၼ်ၽူႈဢွၼ်ႁူဝ်လီ ၵူၼ်းလီႁဝ်းၶႃႈ မေႃသင်ႇမေႃသွၼ်ၼၼ်ႉ ၸိူဝ်းၼၼ်ႉၶႃႈ ပိူၼ်ႈၵူဝ် ပိူၼ်ႈၵူဝ်ၼႃႇၶႃႈ ၸိူဝ်းၼႆႉ။ ပိူၼ်ႈၵူဝ်တီႈလႂ် ပိူၼ်ႈၵူဝ်မၼ်းမီးႁႅင်းၶႃႈ။ ပေႃးၵူၼ်းမီးတၢင်းႁူႉၼႆ တိုၼ်းတေမီးႁႅင်း တိုၼ်းတေမီးၵူၼ်းႁၵ်ႉပႅင်းတင်းၼမ်တင်းလၢႆ ၸိူဝ်းၼႆႉၶႃႈ ၵူၼ်းမီးတၢင်းႁူႉၶႃႈၼေႃႈ။ ၵူၺ်းၵႃႈ ၵူၼ်းဢမ်ႇမီးတၢင်းႁူႉတႄႉ သမ်ႉမႃးသႄႉ သမ်ႉမႃးၼႄးယူႇၶႃႈ။ ၵူၼ်းၸိူဝ်းဢၼ်ဝႃႈ ၵူၼ်းႁၢႆႉၶႃႈၼႃႇ ၵူၼ်းႁၢႆႉၶဝ်ၼႆႉ ပေႃးပိူၼ်ႈလႆႈလီ ပေႃးပိူၼ်ႈလႆႈပဵၼ် ပေႃးပိူၼ်ႈၵတ်းယဵၼ်သိူဝ်းသႃႇ ပေႃးပိူၼ်ႈၵႂႃႇၸွႆႈထႅမ်ၼႂ်းမူႇၼၼ်ႉၸုမ်းၼၼ်ႉၼႆႉ မၼ်းၶီႈၵေႉႁေတႃ မၼ်းဢမ်ႇၶႂ်ႈပိူၼ်ႈႁႃလွင်ႈၽွမ်ႉႁူမ်ႈ၊ မၼ်းဢမ်ႇၶႂ်ႈပိူၼ်ႈႁၼ်လီ ၵူၼ်းၵတ်ႉ ၵူၼ်းၵျႃႉ ၵူၼ်းၶႅၼ်ႇ မၼ်းဢမ်ႇၶႂ်ႈပိူၼ်ႈႁၼ်လီ ၵူၼ်းလီ ၵူၼ်းၵေႃႉၼၼ်ႉ ၸိူဝ်းၼႆႉၶႃႈၼေႃႈ။ ပေႃးပိူၼ်ႈလႆႈလီလႆႈပဵၼ် မၼ်းၸႂ်ၸႃႉဝႃႈ၊ ပေႃးမၼ်းႁၼ်ပိူၼ်ႈတုၵ်ႉၶၼႆ မၼ်းၸူမ်းၼႃႇၶႃႈဝႃႈ။ ၵူၼ်းမိူၵ်ႈ ၵူၼ်းလိူင်ႈ ၵူၼ်းႁၢႆႉၼႆႉၶႃႈၼေႃႈ ပဵၼ်ၸိူင်ႉၼႆၶႃႈ။ ၵူၼ်းမိူၵ်ႈ ၵူၼ်းလိူင်ႈ ၵူၼ်းႁၢႆႉၼႆႉ ပဵၼ်ၸိူင်ႉၼႆလႄႈ ႁဝ်းၶႃႈ ဢၼ်ၵႆႉလႆႈယိၼ်း ပီႈၼွင်ႉၶဝ်ဢွၼ်ၵၼ်ဝႃႈ ပိူၼ်ႈဢမ်ႇၵူဝ်ၵူၼ်းႁၢႆႉ ပိူၼ်ႈၵူဝ်ၵူၼ်းလီၼႆ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ လွင်ႈတၢင်းၵူဝ်ၵူၼ်းလီ ပီႈၼွင်ႉၶဝ်တႄႉ ၶႃႈၵေႃႈဢမ်ႇႁူႉ ၼႂ်းမၢၵ်ႇႁူဝ်ၸႂ်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ၵူၺ်းၵႃႈ တေပႅၵ်ႇပိူင်ႈၵၼ်ယူႇၵမ်ႈၽွင်ႈၶႃႈၼေႃႈ။ လွင်ႈၵူဝ်ၵူၼ်းႁၢႆႉၵေႃႈ တေပႅၵ်ႇပိူင်ႈၵၼ်ယူႇၶႃႈၼေႃႈ။ ၵမ်ႈၽွင်ႈဝႃႈ ၵူဝ်ၵူၼ်းႁၢႆႉၼႆႉ ၵူဝ်မႃးၶႃႈႁဝ်း ၵူဝ်မႃးၽၼ်းႁဝ်း ၵူဝ်မႃးတိုၵ်းႁဝ်း ၵူဝ်မႃးယိုဝ်းႁဝ်းၼႆၶႃႈၼေႃႈ။ ပေႃးႁဝ်းၶႃႈႁူႉဝႃႈမၼ်းႁၢႆႉ ပေႃးၶႃႈႁူႉဝႃႈမၼ်းဢမ်ႇလီၼႆ ႁဝ်းၶႃႈလူဝ်ႇႁႃတိုဝ်ႉတၢင်းသေလႄႈ ၵဵပ်းပႅတ်ႈ၊ ႁဝ်းၶႃႈလူဝ်ႇႁႃတိုဝ်ႉတၢင်းသေလႄႈ ဢဝ်သင်ႇသွၼ်ပႅတ်ႈ ၸိူင်ႉၼႆၶႃႈၼေႃႈ။ တူၺ်းၶႃႈလႄႈ ပီႈၼွင်ႉၶႃႈ ပိူင်တႅၵ်ႈမၼ်း ၵူၼ်းၼႂ်းဝၢၼ်ႈၼိုင်ႈဝၢၼ်ႈၼႆႉ မီးၵူၼ်းလၵ်ႉဢၼ်ၼႆၵေႃႈ ၵူၼ်းဝၢၼ်ႈၼၼ်ႉ တင်းဝၢၼ်ႈၼႆႉ လူဝ်ႇလႆႈၽွမ်ႉၵၼ် ၺွပ်းၵူၼ်းလၵ်ႉၼၼ်ႉ သႂ်ႇၶွၵ်ႈသႂ်ႇထွင်ႇၶႃႈ ၸႂ်ႈၶႃႈ။ ပေႃးၶႃႈႁူႉဝႃႈ ၵူၼ်းၼႂ်းဝၢၼ်ႈၼႂ်းမိူင်းၶဝ်ၼၼ်ႉ မီးၸုမ်းဢၼ်ဢမ်ႇလီ မီးၸိူဝ်းဢၼ်ဢမ်ႇႁဵတ်းဢမ်ႇလီ ၸုမ်းဢၼ်ဢမ်ႇလီ ၸုမ်းၼၼ်ႉၸုမ်းၼႆႉဢမ်ႇလီၼႆ ၵူၼ်းတင်းမိူင်းၼၼ်ႉ လူဝ်ႇလႆႈၽွမ်ႉၵၼ်ၵဵပ်း လူဝ်ႇလႆႈၽွမ်ႉၵၼ်သေလႄႈ သၢၼ်ၶတ်း ႁတ်းႁတ်းႁၢၼ်ႁၢၼ် မိူၼ်ၼင်ႇၵၢၼ်တီႈဢၼ်ႁဝ်းၶႃႈလႆႈႁၼ်လႆႈယိၼ်းမႃး ပီႈၼွင်ႉႁဝ်းသၢင်ႈၵူႈလွင်ႈလွင်ႈၸိူင်ႉၼၼ်ၶႃႈ။ ႁဝ်းၶႃႈလူဝ်ႇမီးတၢင်းႁတ်းႁၢၼ်ၸိူင်ႉၼႆၶႃႈ။ ပေႃးတေဝႃႈမၼ်းႁၢႆႉၼႃႇ မၼ်းၵျႃႉၼႃႇ မၼ်းၶႅၼ်ႇၼႃႇ ႁဝ်းၵူဝ်ၼႃႇၼႆ ႁဝ်းၶႃႈသုမ်းၶႃႈ။ ၵူၼ်းၼႆႉၵေႃႈ ပဵၵ်ႉၶႂ်ႈႁၢႆႉ မၼ်းယဝ်ႉပိူဝ်ႈလွင်ႈလီ။ ၵူၼ်းၼႆႉ ဢၼ်တီႈပိူၼ်ႈဝႃႈၵူဝ်ၵူၼ်းလီၼၼ်ႉ မၼ်းဢဝ်လွင်ႈလီတိုၵ်းသူၼ်းဢဝ် ၵူၼ်းၵတ်ႉ ၵူၼ်းၵျႃႉ ၵူၼ်းၶႅၼ်ႇ ပဵၼ်ဝၢၼ်ႈပဵၼ်မိူင်း လွင်ႈၶိုၼ်ႈယႂ်ႇမႃးၶႃႈ ၵူၼ်းလီၼႆႉၶႃႈၼႃႇ။ ၵူၼ်းလီၼႆႉ မၼ်းတေဢမ်ႇၵႂႃႇႁဵတ်းဢဝ် ၵူၼ်းလီလူႉလႅဝ်၊ မၼ်းတေဢမ်ႇၵႂႃႇႁဵတ်းဢဝ် ၸိူဝ်းဢၼ်မေႃပူၵ်းပွင်ဝၢၼ်ႈမိူင်းၼၼ်ႉ လူႉလႅဝ်ၶႃႈ။ မၼ်းတေၵႂႃႇ ႁႄႉၵင်ႈပၼ် ၵူၼ်းၸိူဝ်းဢၼ်ႁဵတ်းၵၢၼ်လီလီ ၵူၼ်းလီၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇလီၼၼ်ႉ မၼ်းႁတ်းတႅပ်းတတ်း မၼ်းမီးတၢင်းႁတ်းႁၢၼ် မၼ်းတိုၼ်းမီး ဢၼ်ဝႃႈ ပေႃးပဵၼ်တၢင်းၵၢၼ်ဝၢၼ်ႈႁဝ်းၵေႃႈ မူႉထၢမ်းၼႆႉ မီးၶႃႈၼႃႇ။ ၽူႈလၵ်ႉမႃးၼႂ်းဝၢၼ်ႈႁဝ်းၼႆႉ ႁဝ်းတေၵႂႃႇဢၼ်ဝႃႈ မၼ်းမႃးလၵ်ႉႁိူၼ်းႁဝ်းၼႆ ဢွၼ်ၵၼ်ယဵၼ်သီႇသီႇ တင်းဝၢၼ်ႈၼႆႉ ဢမ်ႇလႆႈၶႃႈ။ ၵႃႈဝၢၼ်ႈဝၢၼ်ႈမိူင်းၼႆႉ မိူဝ်ႈလဵဝ်ၼႆႉ ယႃႇႁႂ်ႈမိူၼ်ၵူႈပွၵ်ႈၶႃႈ။ ၵူႈပွၵ်ႈၼႆႉ ပေႃးဝႃႈပိူၼ်ႈၸူၼ်ၶိုၼ်ႈမႃး ႁိူၼ်းတင်းႁွင်ႇၼႆႉ ႁိူၼ်းတင်းၸၢၼ်းယဵၼ်ၸိပ်း ဢမ်ႇႁတ်းၵႂႃႇၸွႆႈထႅမ်ၵၼ် ဢမ်ႇႁတ်းၵႂႃႇတူၺ်းၵၼ်ၶႃႈ။ ဢၼ်ၸိူဝ်းၼႆႉ ၵၢပ်ႈပၢၼ်ပူၼ်ႉမႃးၼႆႉ ႁဝ်းၶႃႈပဵၼ်ၸိူင်ႉၼႆၶႃႈ။ ဢမ်ႇမီးၽႂ်သင်ႇ ဢမ်ႇမီးၽႂ်သွၼ် ဢမ်ႇမီးၽႂ်ဢွၼ်ႁဝ်းၶႃႈပဵၼ်ၵူၼ်းလီထုၵ်ႇမႅၼ်ႈ ဢမ်ႇမီးၽႂ်ၵေႃႉလႂ် ၶတ်းၸႂ်တိုၵ်းသူၼ်းႁႂ်ႈႁဝ်းၶႃႈ မေႃၸွႆႈလိူဝ်ၵၼ်ၼႆႉ ႁဝ်းၶႃႈဢမ်ႇမီးၶႃႈ။ ၵၢပ်ႈပၢၼ်ယၢမ်းၵူႈပွၵ်ႈၼႆႉ သင်ဝႃႈမၼ်းမီးၼႆၵေႃႈ ႁိုဝ်ၼၼ်ႉမီးဝႆႉ ၵေႃႉဢၼ်လႆႈၵႂႃႇထွမ်ႇ ၵေႃႉဢၼ်လႆႈၵႂႃႇထွမ်ႇၵႂႃႇယိၼ်း ၶေႃႈတိုၵ်းသူၼ်းၼၼ်ႉၼႆၵေႃႈ ပၢႆႈဢမ်ႇၶိုၼ်းမႃးၶႆႈလိူဝ်ၵၼ်ထႅင်ႈ။ မၢင်ပွၵ်ႈမၢင်လႂ် မီးပၢင်ၵုမ် တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်းၼႆ ဢဝ်တူဝ်တႅၼ်းၼႂ်းဝၢၼ်ႈၵႂႃႇၼိုင်ႈၵေႃႉ ၵႂႃႇႁေ ၵႂႃႇၶၢဝ်းတၢင်းလႆႈ 2-3 လိူၼ်ၼႃႇ။ ပေႃးမႃးၶိုၼ်းၵေႃႈ မႃးယူႇယဵၼ်သီႇသီႇ မၢင်ၸိူဝ်းမၢင်လွင်ႈၵေႃႈ မႃးႁေႃးပၢင်ၵုမ်ပၼ်ၵၼ် မႃးလၢတ်ႈပၼ်ၵၼ်ၵေႃႈ ဢမ်ႇပေႃးၽဵင်ႇၼႄ။ ယဝ်ႉၵေႃႈ မၢင်ၸိူဝ်းမၢင်လွင်ႈၵေႃႈ ဢဝ်ၵူၼ်းၼုမ်ႇၵႂႃႇ ၵူၼ်းၼုမ်ႇၶိုၼ်းမႃး ပၼ်တၢင်းႁၼ်ထိုင်ၵေႃႈ ဢမ်ႇပေႃးယုမ်ႇယမ်ၵၼ်ၸိူင်ႉၼႆ။ ႁဝ်းပဵၼ်ၸိူင်ႉၼႆၼမ်ၼႃႇ ၵၢပ်ႈပူၼ်ႉမႃးၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ၶႂ်ႈမႃးထတ်းသၢင် လွင်ႈဢၼ်ဝႃႈႁဝ်းၶႃႈ ၵူဝ်ၵူၼ်းႁၢႆႉ လႄႈ ၵမ်ႈၽွင်ႈသမ်ႉဝႃႈ ဢမ်ႇၵူဝ်ၵူၼ်းႁၢႆႉ ၵူဝ်ၵူၼ်းလီၼႆၶႃႈၼေႃႈ။ ၵူၼ်းလီၼႆႉ လီၵူဝ်တႄႉၶႃႈ။ သင်ဝႃႈမၼ်းၶႂ်ႈႁဵတ်းၸႃႉမႃးၼႆ ႁဝ်းၶႃႈ ဢမ်ႇႁူႉဝႃႈမၼ်းတေႁဵတ်းၸႃႉ။ ႁဝ်းၶႃႈႁဵတ်းၵေႃႉၵၼ်တႃႇသေႇ ႁဝ်းၶႃႈယူႇၸွမ်းၵၼ်တႃႇသေႇ ႁဝ်းဝႃႈမၼ်းပဵၼ်ၵူၼ်းလီႁဝ်းဢႃႈ။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး မၼ်းၶႂ်ႈႁဵတ်းၸႃႉႁဝ်း ႁဵတ်းၸိူင်ႉႁိုဝ်ၵေႃႈလႆႈ ၼႆၶႃႈဝႃႈ ၵူဝ်ၵူၼ်းလီ။ ၵူၼ်းလီဢၼ်ယူႇၸွမ်းႁဝ်း ဢၼ်ယူႇၸမ်ႁဝ်း ဢၼ်ယူႇၼႂ်းဝၢၼ်ႈၼႂ်းသူၼ်ႁဝ်းၼႆႉ သင်ဝႃႈႁဝ်းဢမ်ႇႁူႉဝႃႈမၼ်းႁၢႆႉ မၼ်းဢၼ်ႁဵတ်းႁၢႆႉတေႃႇႁဝ်း ႁဝ်းႁူႉဝႃႈမၼ်းပဵၼ်ၵူၼ်းလီၼႂ်းသုၼ်ႇတူဝ်ႁဝ်း ပဵၼ်ၵူၼ်းလီၼႂ်းႁိူၼ်းၼႂ်းယေး ပဵၼ်ၵူၼ်းလီၼႂ်းဝၢၼ်ႈၼႂ်းသူၼ်ႁဝ်း ႁဝ်းႁူႉဝႃႈမၼ်းပဵၼ်ၵူၼ်းလီ။ ပေႃးဝႃႈၼမ်ႉၸႂ်မၼ်းဢမ်ႇၶႂ်ႈလီမႃးတေႃႇႁဝ်းၼႆ ၼႆၶႃႈ လီၵူဝ်တႄႉတႄႉၶႃႈ။ ၵူၼ်းလီၼႆႉ လီၵူဝ်ၵၼ်ၼႆၶႃႈ။ မၼ်းႁဵတ်းႁႂ်ႈၵူၼ်းတင်းၼမ်တၢႆၵေႃႈ တၢႆလႆႈၵေႃႈ ၸၢင်ႈပဵၼ်လႆႈ။ မၼ်းႁဵတ်းႁႂ်ႈ ၵူၼ်းၵေႃႉလႂ်ၵေႃႉၼိုင်ႈ တၢႆယွၼ်ႉမၼ်းၵေႃႈ ပဵၼ်လႆႈၶႃႈ။ ၵူၼ်းလီၼႆႉၶႃႈၼႃႇ ပိူၼ်ႈဢမ်ႇႁူႉၶႃႈၼႃႇ ဝႃႈမၼ်းပဵၼ်ၵူၼ်းႁၢႆႉ မၼ်းၶႂ်ႈၵႂႃႇယႃႉၸဝ်ႈယႂ်ႇၶုၼ်လူင်ၵေႃႉလႂ်ၵေႃႈလႆႈထႅင်ႈ ၼႆၶႃႈ ပိူၼ်ႈၵူဝ်ၵူၼ်းလီ။ ယွၼ်ႉဝႃႈ ၵူၼ်းလီၼႆႉ ပေႃးမၼ်းဢမ်ႇႁဵတ်းလီမႃးၼႆ ယိင်ႈၶႅၼ်းၵွႆ လူႉယႂ်ႇၵွႆၼမ်လိူဝ်သေဝႃႈၵူၼ်းႁၢႆႉၶႃႈ။ ၵူၼ်းႁၢႆႉၼႆႉ မၼ်းမီးမိတ်ႈဢိူဝ်ႈ မၼ်းမီးလဵဝ် မီးၵွင်ႈ မီးၵၢင်ႇဢၼ်ၼႆႉ ႁဝ်းၶႃႈဢမ်ႇၵႂႃႇယူႇၸမ်မၼ်းၶႃႈလူး။ ႁဝ်းၶႃႈတေဢွၼ်ၵၼ်ဢဝ်ၵူၼ်းတင်းၼမ်သေလႄႈ ဢဝ်မၼ်းၸႂ်ႈၶႃႈ၊ တေႁႃလွၵ်းလၢႆးသေလႄႈ ဢဝ်မၼ်းၸႂ်ႈၶႃႈ။ ပုၼ်ႈၼၼ်ႉၶႃႈ။ ယွၼ်းထၢမ်ၽွင်ႈၶႃႈ၊ ဢၼ်ဢဝ်တႆး ၼၼ်ႉၼႃႇ ဢၼ်ဢဝ်တၢႆ ထိုင်မိူဝ်ႈၼႆႉၼၼ်ႉ ၶႃႈၼႃႇ တေႁဵတ်းႁိုဝ် ၸၢင်ႈၵဵပ်း တေႁဵတ်းႁိုဝ် ၸၢင်ႈၵဵပ်းပႅတ်ႈ တေႁဵတ်းႁိုဝ် ၸၢင်ႈၵဵပ်း ပီႈတႃႉၶႆႈ ပီႈတႃႉၶႃႈလႃႇ ၶႃႈလႃႇပီႈၼႆႉၶႃႈၼႆႉ။ ၼွင်ႉၶဝ်တႅမ်ႈမႃးၼႆႉၵေႃႈ ၶႃႈဢၢၼ်ႇႁႂ်ႈယၢပ်ႇဢိတ်းၶႃႈၼေႃႈ။ ဢၼ်ဢဝ်ၵူၼ်းႁဝ်းၶႃႈတၢႆမႃး ဝၼ်းမိူဝ်ႈၼႆႉ တေႁဵတ်းႁိုဝ်ၵဵပ်းၼႆၶႃႈ။ မိူၼ်ၶႃႈဝႃႈမိူဝ်ႈၵႆႈၶႃႈ ထွမ်ႇတူၺ်းၼင်ငဝ်းၼႆၶႃႈၼေႃႈ။ တေႁဵတ်းႁိုဝ်ၵဵပ်းၵေႃႈ ပေႃးပဵၼ်မူႇပဵၼ်ၸုမ်းသေလႄႈ မႃးယႃႉတဝၼ်းတေႃႇမိူင်းၼႆႉ လူဝ်ႇလႆႈပဵၼ်ၵူၼ်းတင်းမိူင်းၶႃႈ။ ဢၼ်တေၵဵပ်းမၼ်း လူဝ်ႇလႆႈပဵၼ်ၵူၼ်းတင်းမိူင်း သၢၼ်ၶတ်းၸႂ်ၵူၼ်းမိူင်းၵူၼ်းသိုၵ်း။ သိုၵ်းၵေႃႈ လူဝ်ႇလႆႈပဵၼ်သိုၵ်းၽၢႆႇဢၼ်လီ ၶိုၼ်းၵဵပ်း။ ၵူၼ်းမိူင်းၵေႃႈ လူဝ်ႇလႆႈပဵၼ်ၵူၼ်းမိူင်းၽၢႆႇဢၼ်လီ ဢၼ်ႁၼ်ၸွမ်းတြႃး ထုၵ်ႇမႅၼ်ႈၸိုဝ်ႈၸႂ်ႈၼၼ်ႉ ၶိုၼ်းၵဵပ်းၶႃႈ။ လၢႆးၵဵပ်းမၼ်း မၼ်းမီးၶႃႈ။ ၽူႈဢွၼ်ႁူဝ် ၽူႈလူင်ႉလႅၼ်ႇ ၽူႈၵတ်ႉၶႅၼ်ႇ ၵၢၼ်ဝၢၼ်ႈၵၢၼ်မိူင်း မီးၶႃႈ။ မၼ်းမီးၶႃႈ လၢႆးၵဵပ်းမၼ်း တေႁဵတ်းႁိုဝ် တေၵဵပ်းၶႃႈလႃႇ။ ပေႃးႁဝ်းၶႃႈႁူႉဝႃႈ ၸုမ်းၼႆႉဢမ်ႇလီၼႆ လူဝ်ႇလဵင်ႉၶဝ်မၼ်းယဝ်ႉလႃႇ၊ ဢမ်ႇလူဝ်ႇလဵင်ႉၶႃႈၼႃႇ။ မီးလုၵ်ႈမီးလၢင်းၵႂႃႇယူႇၼႂ်းမူႇၼႂ်းၸုမ်းၼၼ်ႉၵေႃႈ လူဝ်ႇႁႂ်ႈလၵ်ႉပၢႆႈၶႃႈ။ ဢမ်ႇလၵ်ႉပၢႆႈၵေႃႈ လူဝ်ႇလႆႈသဵင်ၵၢင်ၸႂ်ၵူၼ်းမိူင်းၼၼ်ႉ ၼၼ်ႉလၢႆလၢႆႁွင်ႉမႃးၶႃႈ။ ဢၼ်ႁဝ်းဢမ်ႇႁၼ်လီ ၼႂ်းမူႇၼႂ်းၸုမ်းသူၼႆႉ ပေႃးသဵင်ၵူၼ်းတင်းၼမ် တဵမ်ဝၢၼ်ႈတဵမ်မိူင်း ဢမ်ႇႁၼ်လီသေလႄႈ ဢွၵ်ႇမႃးသၢၼ်ၶတ်းၼႆ ၶဝ်ဢမ်ႇၸၢင်ႈႁဵတ်းၶႃႈ။ မိူၼ်ၼင်ႇမၢၼ်ႈ ဢၼ်ၶဝ် မၢၼ်ႈၼင်ႇၵၼ် သၢၼ်ၶတ်းလူင်ပွင်ၸိုင်ႈမၢၼ်ႈ ဢၼ်ႁဝ်းၶႃႈႁၼ်မႃးၼႆႉၶႃႈ။ ဢၼ်ၼႆႉၶႃႈဢေႃႈ သဵၼ်ႈတၢင်းၵႄႈလိတ်ႈပၼ်ႁႃ။ သဵၼ်ႈတၢင်းၵႄႈလိတ်ႈပၼ်ႁႃၼႆႉ ၵူၼ်းႁဝ်းၶႃႈ တေဢမ်ႇတၢႆ တၢႆၶႃႈ၊ မိူၼ်ၼင်ႇမၢၼ်ႈတၢႆၼၼ်ႉၼႃႇ။ မိူဝ်ႈဢၼ်ႁဝ်းတေႃႇသူႈသေလႄႈတၢႆ တၢႆဢေႇၼႆႉ ၶႅၼ်းလိူဝ်လီသေ ဢၼ်ႁဝ်းၶႃႈ တေယူႇသိုပ်ႇၵႂႃႇ တၢႆၵႂႃႇ ၼႂ်းၵႄႈၵၢင်မိုဝ်းၶဝ် တင်းၼမ်တင်းလၢႆ ပၢၼ်သိုပ်ႇပၢၼ် ဢမ်ႇယွမ်းဝႆႉ တေထုၵ်ႇၺႃးၶီႇၼဵၵ်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်းၵႂႃႇ ဢမ်ႇယွမ်းဝႆႉ လီသေႁဝ်းၶႃႈ တေသိုပ်ႇပဵၼ်ၵႂႃႇ ၸူဝ်ႈလုၵ်ႈပၢၼ်လၢၼ်ၶႃႈ။ ဢၼ်ႁဝ်းၶႃႈႁဵတ်းၵၢၼ်ၶၢမ်ႇ ၸုၼ်ႉလိပ်းၸုၼ်ႉတၢႆသေ ႁဵတ်းၵူႈလွင်ႈလွင်ႈၼႆႉ ႁဝ်းႁၵ်ႉလုၵ်ႈႁၵ်ႉလၢၼ် ႁၵ်ႉပေႃႈမႄႈၵူၼ်းမိူင်းႁဝ်း ႁၵ်ႉၸိူဝ်ႉႁၵ်ႉၶိူဝ်းလႄႈ ၶဝ်ဢွၵ်ႇမႃးႁဵတ်းၸႂ်ၶႃႈ။ ၵူၼ်းၵူႈဝၢၼ်ႈၵူႈမိူင်း ၵူၼ်းၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈ ဢၼ်ဢွၵ်ႇမႃးၼႄၵၢင်ၸႂ်ၼၼ်ႉ ပိူၼ်ႈဝူၼ်ႉတႃႇလုၵ်ႈတႃႇလၢၼ် ဝၼ်းမိူဝ်းၼႃႈၶႃႈ။ ဢၼ်မိူဝ်ႈၼႆႉ ပိူၼ်ႈဢမ်ႇဝူၼ်ႉဝႃႈ ၵဝ်ၶႃႈဢမ်ႇၼႄၵၢင်ၸႂ်ၵေႃႈ ၵဝ်တေတၢႆယူႇ ပိူၼ်ႈဝူၼ်ႉၸိူင်ႉၼႆၶႃႈ။ ၼႂ်းသၢႆၸႂ်ၵဝ်ၼႆႉ ၵဝ်ဢမ်ႇႁဵတ်းသင်ၵေႃႈ ၵဝ်တေတၢႆယူႇဝၼ်းၼိုင်ႈ။ ၽိူဝ်ႇတႃႉၵဝ်ႁဵတ်းၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၸႅတ်ႈၸၢင်ႇသေလႄႈ တၢႆၼႆႉ လီသေယူႇလၢႆလၢႆ ပႂ်ႉတူၺ်းပိူၼ်ႈၼၼ်ႉၶႃႈ။ ပိူၼ်ႈဝူၼ်ႉၸိူင်ႉၼၼ်ၶႃႈ။ ဢေႃႈၶႃႈ မႃးလၢတ်ႈလွင်ႈမွၵ်ႈၵႃႈၼႆႉၶႃႈၼေႃႈ။ လွင်ႈ လွင်ႈပိူၼ်ႈ ဢမ်ႇၵူဝ်ၵူၼ်းႁၢႆႉၶႃႈၼေႃႈ၊ ပိူၼ်ႈၵူဝ်ၵူၼ်းလီၼႆၶႃႈ။ ၼႆႉဝႆႉမွၵ်ႈၵႃႈၼႆႉၶႃႈၼေႃႈ။ ၶိုၼ်းထတ်းသၢင်ထႅင်ႈလွင်ႈၼိုင်ႈၶႃႈၼေႃႈ။ ၵၢၼ်လီတီႈႁဵတ်းဝႆႉ မိူဝ်ႈဝႃးဝႃႈ ၽွၼ်းလီႁွတ်ႈမႃးမိူဝ်ႈၼႆႉၼႆၶႃႈ။ ၵူၼ်းႁဝ်းၶႃႈၼႆႉ ဢၼ်ႁဵတ်းၵၢၼ်လီဝႆႉမိူဝ်ႈဝႃးၼၼ်ႉ ၽွၼ်းလီႁွတ်ႈမႃးမိူဝ်ႈၼႆႉတႄႉၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပိူင်တႅၵ်ႈမၼ်း မိူၼ်ၼင်ႇမိူဝ်ႈဝႃး ႁဝ်းၶႃႈၵႂႃႇၸွႆႈထႅမ် ဢူၺ်းၵေႃႉႁဝ်းၶႃႈ ႁိမ်းႁွမ်းၼႆႉ ဝၼ်းမိူဝ်ႈၼႆႉ ၵၢၼ်ႁဝ်းႁိပ်ႈၼႅတ်ႈဢိူဝ်ႈ ၸွင်ႇတူၺ်းၵေႃႉႁဝ်းတၢၼ်ႇၼၼ်ႉၼႆႉ မိူဝ်ႈဝႃးၼႆႉ ၵႂႃႇၸွႆႈမၼ်းဝႆႉဢေႃႈၼႃႇ၊ ႁဝ်းၵႂႃႇႁဵတ်းၵၢၼ်လီဝႆႉၼိူဝ်မၼ်းဢေႃႈၼႃႇ။ ဝၼ်းမိူဝ်ႈၼႆႉ သင်ဝႃႈႁဝ်းလူဝ်ႇႁွင်ႉမၼ်း လူဝ်ႇဢဵၼ်လူဝ်ႇႁႅင်းမၼ်း လူဝ်ႇတၢင်းၸွႆႈထႅမ်မၼ်း မၼ်းတိုၼ်းမႃးၸွႆႈထႅမ်ဝၼ်းမိူဝ်ႈၼႆႉၶႃႈ။ ၽွၼ်းလီ ႁွတ်ႈမႃးမိူဝ်ႈၼႆႉၼႆၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းၵၢၼ်လီမိူဝ်ႈဝႃး ၽွၼ်းလီႁွတ်ႈမႃးမိူဝ်ႈၼႆႉၶႃႈ ၵူၼ်းႁဝ်းၶႃႈၼေႃႈ။ ယႃႇဝႃႈ ၽွၼ်းလီၼႆႉ ဢမ်ႇၸႂ်ႈဝႃႈတေႁဵတ်းသေလႄႈ ႁႂ်ႈပေႃးဝႃႈ လၢႆပၢၵ်ႇပီ ၸင်ႇၵွႆႈႁၼ် ဢမ်ႇၸႂ်ႈၶႃႈ။ ၵမ်ႈၽွင်ႈဝႃႈ ႁဵတ်းတၢင်းလီၼႆႉ ၼၢၼ်းႁၼ်၊ ပေႃးၶႂ်ႈႁဵတ်းတၢင်းလီ ၼၢၼ်းႁၼ်ၼၼ်ႉ မၢင်လွင်ႈမၢင်လၢႆး မၢင်တီႈမၢင်တၢင်းၼၼ်ႉ မၼ်းၽိတ်းတီႈမၼ်းလႄႈၼၼ်ႉႁၼ်ၵူၺ်း။ ဢၼ်ႁဝ်းၶႃႈႁဵတ်းတၢင်းလီလႄႈၼၼ်ႉ ႁၼ်လွင်ႈႁၼ်လၢႆးမၼ်းၼႆႉ။ ဢၼ်ႁဝ်းၶႃႈမီးငိုၼ်းသေလႄႈ ၵႂႃႇၸွႆႈထႅမ်ၵူၼ်းမီး၊ ၵူၼ်းမီးၼၼ်ႉ ႁဝ်းဢမ်ႇၸွႆႈထႅမ်မၼ်းၵေႃႈ မၼ်းမီးယဝ်ႉ။ ဢၼ်ႁဝ်းၶႃႈမီးတၢင်းႁူႉတၢင်းႁၼ် ၵႂႃႇသွၼ်ပၼ်ၵူၼ်းမီးတၢင်းႁူႉတၢင်းႁၼ် ၶဝ်ၵေႃႈဢမ်ႇဢဝ် ၶဝ်ၵေႃႈဢမ်ႇဢဝ်ၶေႃႈသူပ်းသၢႆၵႂၢမ်းႁဝ်း၊ ၶဝ်ၵေႃႈဢမ်ႇဢဝ်တၢင်းႁူႉတၢင်းႁၼ် ဢၼ်ႁဝ်းလၢတ်ႈၼႄၶဝ်ၶႃႈ။ မၼ်းပဵၼ်ၸိူင်ႉၼၼ်။ ၸိူင်ႉၼႆ ပေႃးၵႂႃႇၸွႆႈၸိူင်ႉၼႆ မၼ်းၽိတ်းတီႈဝႆႉၶႃႈ။ ဢေႃႈၶႃႈ ၸိူဝ်းႁဵတ်းဝႆႉၽွၼ်းၸႃႉ ထုၵ်ႇပိူၼ်ႈၶႂ်ႈလူလၢႆဢဝ်တၢႆၼၼ်ႉယဝ်ႉၼႆၶႃႈၼေႃႈ။ ၵူၼ်းၸိူဝ်းဢၼ်ႁဵတ်းၽွၼ်းၸႃႉဝႆႉၼၼ်ႉၼႆႉ ထုၵ်ႇပိူၼ်ႈၶႂ်ႈလူလၢႆဢဝ်တၢႆၶႃႈ။ မၢင်ၵေႃႉမၢင်ၵူၼ်းၼႆႉ မၼ်းလႆႈႁဵတ်းၽွၼ်းၸႃႉဝႆႉ ၸၢတ်ႈၵွၼ်ႇဝၼ်းလင်မႃးၼႃႇ၊ ဢမ်ႇၼၼ်ၵေႃႈ ႁဵတ်းၽွၼ်းၸႃႉဝႆႉၸၢတ်ႈၼႆႉဢၼ်ၼႆႉ ပိူၼ်ႈၶႂ်ႈလူလၢႆ ပိူၼ်ႈၶႂ်ႈလႃႇလဵၼ်ႈ ပိူၼ်ႈၶႂ်ႈဝႃႈလဵၼ်ႈ ပိူၼ်ႈၶႂ်ႈလူလၢႆဢဝ်တၢႆ တႃႇသေႇၶႃႈၼေႃႈ။ ယွၼ်ႉပိူဝ်ႈၼႆ ႁဝ်းၶႃႈမႃးထတ်းသၢင်ဝႃႈ ၵူၼ်းတီႈဢၼ်ႁဵတ်းၽွၼ်းၸႃႉဝႆႉၼႆႉ ၶႃႈယုမ်ႇယမ်ဝႃႈ လိူဝ်သေၵူၼ်းဢမ်ႇႁၼ်လီ ၽီၵေႃႈဢမ်ႇႁၼ်ၸွမ်းထႅင်ႈ၊ ၽီၵေႃႈဢမ်ႇႁၼ်လီၸွမ်းထႅင်ႈၶႃႈ။ ၽီတႄႉႁၼ်တႃႇသေႇ ၼႂ်းတူဝ်ၼႂ်းၸႂ်မၼ်းၼၼ်ႉၵေႃႈ ၶိုၼ်းဝူၼ်ႉႁင်းၵူၺ်းၵေႃႈ ယင်းႁူႉလီတႃႇသေႇၶႃႈ။ မၼ်းႁဵတ်းၽွၼ်းၸႃႉမႃးၸိူင်ႉႁိုဝ်လၢႆလၢႆ၊ မၼ်းႁဵတ်းဢမ်ႇလီမႃးၸိူင်ႉႁိုဝ်လၢႆလၢႆ၊ ဢၼ်ဝႃႈၼၼ်ႉ မၼ်းယိင်ႈၶႅၼ်းတေႁူႉလီတေႃႇထိုင်ပေႃးတၢႆဢႃႈ။ ဢေႃႈ ယွၼ်ႉပိူဝ်ႈၼႆလႄႈ ဢၼ်ဝႃႈၵူၼ်းတီႈဢၼ်ဢမ်ႇႁဵတ်းလီ ႁူႉပိူၼ်ႈၶႂ်ႈလူလၢႆ ႁူႉပိူၼ်ႈၶႂ်ႈဢဝ်တၢႆတႃႇသေႇ ၽႂ်တိုၼ်းဢမ်ႇမီးလွင်ႈဝႃႈပၼ်ႁႅင်း ၵူၼ်းဢမ်ႇႁဵတ်းလီ ၵူၼ်းတီႈဢၼ်ဢမ်ႇႁဵတ်းလီၶႃႈၼေႃႈ။ ၵူၼ်းတီႈဢၼ်ဢမ်ႇႁဵတ်းလီၼႆႉ မၼ်းႁဵတ်းလီသင်လၢႆလၢႆၼႆၵေႃႈ ၵူႈလွင်ႈလွင်ႈၶႃႈ တီႈဢၼ်ဢမ်ႇႁဵတ်းလီၼၼ်ႉ တီႈဢၼ်မီးသူပ်းမီးၵႂၢမ်းသေလႄႈ ဢမ်ႇမေႃပၼ်ႁႅင်းၸႂ်ပိူၼ်ႈၵေႃႈ ၼႆႉမၢႆထိုင်ဝႃႈ ဢမ်ႇၸႂ်ႈၵူၼ်းလီလွင်ႈၼိုင်ႈၶႃႈ။ မၢင်ၵေႃႉမၢင်ၵူၼ်း မီးငိုၼ်းမီးၶမ်း ယဝ်ႉၵေႃႈ ၶႂ်ႈၵႂႃႇၶေႃး ၶႂ်ႈၵႂႃႇၶျေႃးသိုဝ်ႉဢဝ် ၶူဝ်းၶွင် ၸိူဝ်းဢၼ်ၵူၼ်းဢမ်ႇမီးတၢင်းႁူႉ ၶႂ်ႈၵႂႃႇၶျေႃးသိုဝ်ႉဢဝ် ၶူဝ်းၶွင် ၵူၼ်းတီႈဢၼ်ဢမ်ႇပေႃးလႅတ်းပေႃးသႅဝ်းသေလႄႈ ဢဝ်မႃးပဵၼ်ၶွင်ၸဝ်ႈၵဝ်ႇၼၼ်ႉၵေႃႈ မၢႆထိုင်ဝႃႈ ၼႆႉၵေႃႈပဵၼ်ၵူၼ်းႁဵတ်းၵၢၼ်ဢမ်ႇလီၶႃႈ။ မၢင်ၵေႃႉမၢင်ၵူၼ်းၼႆႉ မၼ်းသူႇယႃႈ မၼ်းၸပ်းၶိၼ်ႇယႃႈမႃးယဝ်ႉ ၼင်ႇႁိုဝ်တေမီးဢူၺ်းၵေႃႉတုၵ်ႉၶမိူၼ်မၼ်း ၼင်ႇႁိုဝ်တေမီးၵူၼ်းၸပ်းယႃႈမိူၼ်မၼ်း မၼ်းၵေႃႈသမ်ႉၶိုၼ်းၵႂႃႇသေႃႇသူၼ်း ႁူၺ်းသူၼ်းဢဝ်ဢူၺ်းၵေႃႉမႃးသူႇယႃႈ ၸပ်းၶိၼ်ႇယႃႈၸွမ်းမၼ်းထႅင်ႈ။ ဢၼ်ၼႆႉပိူၼ်ႈမၢႆထိုင် ပိူၼ်ႈႁွင်ႉမၢႆထိုင်ဝႃႈ ၵူၼ်းဢမ်ႇလီၶႃႈ လွင်ႈၼႆႉၵေႃႈ။ ၸဝ်ႈၵဝ်ႇႁၢင်ႈလီႁၢင်ႈလဝ်းယူႇ ၸဝ်ႈၵဝ်ႇၵတ်ႉၶႅၼ်ႇယူႇ လွင်ႈပၢႆးပိင်ႇၺႃႇ မၢင်ၸိူဝ်ႉမၢင်လွင်ႈၵေႃႈ သမ်ႉၵႂႃႇမေႃပႅတ်ႉမေႃလႅၼ်ဢဝ် ၼႂ်းၸိူဝ်ႉၼႂ်းၶိူဝ်းႁဝ်း ၵႂႃႇမေႃပႅတ်ႉဢဝ်ငိုၼ်းတွင်းဢႃႈ ၵႂႃႇမေႃပႅတ်ႉလႅၼ်ဢဝ်လုၵ်ႈမေးပိူၼ်ႈၼႃႇ ၵႂႃႇမေႃလၵ်ႉဢဝ်ၶူဝ်းၶွင်ပိူၼ်ႈၼႃႇၼႆႉ ဢၼ်ၼႆႉၵေႃႈ ဝႃႈပဵၼ်ၵူၼ်း ယင်းၶႃႈ ပဵၼ်ၵူၼ်းႁဵတ်းၽွၼ်းၸႃႉဝႆႉၶႃႈ။ လွင်ႈၽွၼ်းၸႃႉၼႆႉ မိူၼ်ၼင်ႇၵူၼ်းၵႃႉၵူၼ်းၶၢႆၶႃႈ။ ႁဝ်းၶႃႈႁၢပ်ႇဢီႈသင် ၶၢႆဢီႈသင်ၵေႃႈ ႁဝ်းၶႃႈတေလႆႈၼၼ်ႉမႃး။ ႁဝ်းၶႃႈၵႂႃႇၵႃႉၵႂႃႇၶၢႆငႃးၼႆၶႃႈၼေႃႈ ပိူင်တႅၵ်ႈ ႁဝ်းၶႃႈၵႂႃႇၶၢႆငႃး ယိူင်းဢၢၼ်းတီႈတေလႆႈမႃးၼၼ်ႉ ပဵၼ်ငိုၼ်းၸႂ်ႈၶႃႈ။ ဢၼ်ၼႆႉၵေႃႈ တူဝ်ၼၼ်ႉၶႃႈ ႁဝ်းၶႃႈၵႂႃႇပႄႉၶႂ်ႈႁဵတ်းၵၢၼ်ယၢင်ႇလဵဝ် ၵၢၼ်ၵႃႉၵၢၼ်ၶၢႆၼၼ်ႉ ပဵၼ်ဢီႈသင်လဵဝ် တီႈယိူင်းဢၢၼ်းႁဝ်းၶႃႈၼၼ်ႉ ပဵၼ်ငိုၼ်းၶႃႈ။ ၵူၺ်းၵႃႈ ၵၢၼ်တီႈႁဝ်းၶႃႈႁဵတ်းဢမ်ႇလီၼၼ်ႉ ၵူႈလွင်ႈလွင်ႈတီႈဢၼ်ဝႃႈဢမ်ႇလီၼၼ်ႉ ပဵၼ်တီႈဢၼ်ဝႃႈ ပိူၼ်ႈၸၢၼ်ႈပိူၼ်ႈၸင်း လႄႈ ပဵၼ်လွင်ႈလူႉသုမ်း ၼႂ်းၸၢတ်ႈပၢၼ်ၸဝ်ႈၵဝ်ႇ ပၢၼ်သီႇပၢၼ် ၼၼ်ႉၶႃႈ။ တူၺ်းၶႃႈလႄႈ မၢင်ၵေႃႉ လႆႈမီးဝူတ်ႈဝဵၼ်းၵၢမ်ႇဝႆႉ ဢီႈသင်လၢႆလၢႆ၊ ၵိူတ်ႇမႃးဢမ်ႇပႃးမိုဝ်း ၵိူတ်ႇမႃးဢမ်ႇပႃးတႃ ၵိူတ်ႇမႃးဢမ်ႇပႃးႁူ ၵိူတ်ႇမႃးတိၼ်ၶွၵ်းမိုဝ်းၶွၵ်း ၸိူဝ်းၼႆႉ မီးတင်းလၢႆၶႃႈၼေႃႈ။ တီႈဢၼ်ၵိူတ်ႇမႃးလႆႈသမ်ႉ ပေႃးဢမ်ႇတဵမ်ထူၼ်ႈ မိူၼ်ၵူၼ်းၼၼ်ႉ ယုမ်ႇယမ်ဝႃႈ ၸၢတ်ႈၵွၼ်ႇဝၼ်းလင် တေလႆႈႁဵတ်းသင်မႃးဝႆႉ ႁဝ်းၶႃႈဢမ်ႇႁူႉ။ တိုၼ်းတေမီးၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ သၢႆႈၼီႈတႅၼ်းၼီႈ ဢၼ်လႆႈႁဵတ်းၽိတ်းႁဵတ်းပိူင်မႃးၼၼ်ႉ ဢမ်ႇပႆႇပူၼ်ႉ ဢမ်ႇပႆႇပေႉလႄႈ ၸၢင်ႈလႆႈမႃးပဵၼ်ၵူၼ်းထုၵ်ႇၶၢမ်ႇ သေၸိူဝ်ႉသေလွင်ႈၶႃႈၼေႃႈ။ တႆးႁဝ်းၽႂ်ၵေႃႈ ဢမ်ႇႁတ်းဢွၵ်ႇမႃးလၢတ်ႈၶႃႈလေႃႇဝႃႈ မိူဝ်ႈၼႆႉ ပေႃးတႆး ပေႃးတႆႈထိင်းၼႆႉၼႃႇ ပေႃးတႆႈထိင်းယဝ်ႉပီႈၼႆႉ ပေႃးတၢႆထႅင်ႈယဝ်ႉၼႆႉ မိူဝ်ႈၼႆႉ ပေႃးတၢႆထႅင်ႈယဝ်ႉၼႆႉၶႃႈ။ တီႈပဵၼ်ပေႃးၼႆႉ ၸမ်ႈၼႃႈပဵၼ်သွင်မဵတ်ႉလႄႈၼွင်ႉ။ တွင်ႈၸမ်ႈၼႃႈၼႆႉပဵၼ်ယၵ်း ၸမ်ႈၼႆႉပဵၼ်ပေႃးပႅတ်ႈၶႃႈၼၼ်ႉ။ ပေႃးတၢႆၵေႃႈ သႂ်ႇပၼ်ဢႃပွတ်းၼႆ။ ယိၼ်းလီၶႃႈ တီႈတႅမ်ႈမႃး ၶူပ်းသုတ်းၵေႃႈ လၢတ်ႈပၼ်ႁႂ်ႈတဵမ်ထူၼ်ႈၵၼ်ၼေႃႈ။ ဢေႃႈၶႃႈ ယိၼ်းလီၶႃႈ။ မိူဝ်ႈၼႆႉၵေႃႈ တၢႆထႅင်ႈၶႃႈ ပေႃးၼၼ် ၸၢင်ႈၵႃႈႁိုဝ်ၶႃႈလႃႇ။ မိူဝ်ႈဢၼ်ႁဝ်းၶႃႈဝႃႈ ၵူဝ်တၢႆၼႆၵေႃႈ ႁဝ်းၶႃႈတၢႆတိၵ်းတိၵ်း။ မိူဝ်ႈဢၼ်ႁဝ်းၶႃႈဝႃႈ ၵူဝ်သုမ်းၼႆၵေႃႈ ႁဝ်းၵေႃႈသုမ်းယဝ်ႉ။ ၽိူဝ်ႇတႃႇႁဝ်းႁဵတ်းၵၢၼ်သေလႄႈ သုမ်းၶႃႈ။ သုမ်းဢီႈသင်၊ သုမ်းတီႈဝႃႈ သုမ်းၶၢဝ်းယၢမ်းႁဝ်း၊ ႁဝ်းဢမ်ႇလႆႈႁဵတ်းၵၢၼ်ၼႆၵေႃႈ ႁဝ်းၵႂႃႇယူႇလၢႆလၢႆလွၵ်းလွၵ်းသေလႄႈ ပၢႆႈၵုမ်ႇပၢႆႈဢိတ်းသေလႄႈ ဢမ်ႇႁဵတ်းၵၢၼ်သင်ၵေႃႈ ႁဝ်းၶႃႈသုမ်းဢဝ်ၶႃႈလူး။ မိူဝ်ႈႁဝ်းၶႃႈဢမ်ႇႁဵတ်းသင်ၵေႃႈ တေတၢႆဢဝ်ၶႃႈလူး။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈ ႁၢင်ႈႁႅၼ်းဢဝ်ၶႃႈ။ ၵမ်ႈၽွင်ႈဝႃႈ ၽိူဝ်ႇတႃႉလၢတ်ႈလၢႆလၢႆ မႃးယိပ်းၵွင်ႈလေႃႇၼႆ ၶႃႈဢမ်ႇၶႂ်ႈယိပ်းၶႃႈ ၵွင်ႈၼႆႉ ၵူၼ်းယိပ်းမၼ်းၼမ်ၼႃႇ။ ဢၼ်ၶႃႈယိပ်းၼႆႉ ပဵၼ်ၵွင်ႈၸိူင်ႉၼႆၶႃႈ၊ ၼႆႉၶႃႈ ၵွင်ႈထႆႇၼႆႉၶႃႈ။ ၵွင်ႈထႆႇၼႆႉ ႁႆႇမၼ်းၸွတ်ႇတူဝ်ႈၼႂ်းၵမ်ႇၽႃႇၼႆႉၶႃႈၼႆႉ။ ပေႃးဝႃႈၽႂ်လႆႈထွမ်ႇလႆႈယိၼ်းၵေႃႈ မီးလွင်ႈပွင်ႇၸႂ်မႃးၶႃႈ၊ ၵူၼ်းတီႈဢမ်ႇပွင်ႇၸႂ်ၵေႃႈ ဢၼ်ၶႃႈမႃးတိုၵ်းသူၼ်းၼႆႉ ပေႃးဝႃႈၵူၼ်းတီႈဢၼ်ဢမ်ႇႁူႉသင်တႄႉတႄႉၼၼ်ႉ တေၸၢင်ႈမီးလွင်ႈပွင်ႇၸႂ်မႃးယူႇ။ ၵူၼ်းၸိူဝ်းဢၼ်မီးတၢင်းႁူႉယူႇ တၢင်းႁၼ်ၼမ်ၶဝ်ၼၼ်ႉတႄႉ ႁူႉတီႈဝႃႈ ဢၼ်ၶႃႈလၢတ်ႈၼႆႉတႄႉ တေဢမ်ႇပဵင်းၶီႈၶႅပ်းတိၼ်ၶဝ်လႆႈ၊ ဢမ်ႇပဵင်းၶီႈၼိဝ်ႉမိုဝ်းၶဝ်လႆႈ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ယူႇ။ ဢေႃႈ ဢေႃႈၶႃႈ ယွၼ်ႉၼႆ ဢၼ်ႁဝ်းၶႃႈၵႆႉလႄႇဝၢင်းၵၼ် ပေႃးမႃးထတ်းသၢင်တူၺ်းလီလီၼႆႉ ၵၢၼ်တီႈဝႃႈၵၢၼ်သိုၵ်း ၵၢၼ်တီႈဢၼ်လုၵ်ႉၶိုၼ်ႈမႃးလႄႈ ယိပ်းၵွင်ႈၵၢင်ႇၼႆႉ ဢၼ်လႂ်မႃးဢွၼ်တၢင်းၶႃႈ။ ၵၢၼ်တိုၵ်းသူၼ်းလႄႈ ၵၢၼ်တီႈဢဝ်ၵွင်ႈသေ လႆႈတိုၵ်းၵၼ်ၼႆႉ ပေႃးၶႃႈမႃးထတ်းသၢင်တူၺ်းတႄႉ ၶႃႈယုမ်ႇယမ်ဝႃႈ ၶေႃႈတိုၵ်းသူၼ်းၼႆႉ မႃးဢွၼ်တၢင်းယိပ်းၵွင်ႈၵၢင်ႇၶႃႈ။ ပေႃးဢမ်ႇမီးလွင်ႈတိုၵ်းသူၼ်းၵၼ် ပေႃးဢမ်ႇမီးလွင်ႈဢုပ်ႇဢူဝ်းၵၼ်သေလႄႈ ၽွမ်ႉလႆႈၸႂ်ၵၼ်သေလႄႈ မႃးယိပ်းၵွင်ႈၼႆႉ ႁႂ်ႈမၼ်းပေႃႇမႃးၼႂ်းဢူၵ်းၼႂ်းၸႂ်ၽႂ်မၼ်းသေလႄႈ ၵႂႃႇႁဵတ်း ၵူၺ်းၽႂ်ၵူၺ်းမၼ်းၼႆႉ ဢမ်ႇမီးၶႃႈ။ ပေႃးလွင်ႈၵၢၼ်ပဵၼ်မူႇပဵၼ်ၸုမ်းၼႆႉ မၼ်းဢွၵ်ႇမႃးတီႈၶေႃႈတိုၵ်းသူၼ်းၼႆႉၶႃႈ။ ပေႃးဢမ်ႇမီးၶေႃႈတိုၵ်းသူၼ်းၼႆႉ ၵၢၼ်မူႇၵၢၼ်ၸုမ်းဢမ်ႇမီးၶႃႈ။ ပေႃးဢမ်ႇမီးၶေႃႈတိုၵ်းသူၼ်းၼႆႉ ဢၼ်ပဵၼ်ၵၢၼ်သုၼ်ႇတူဝ် ၵၢၼ်ႁႆႈၵၢၼ်ၼႃးၼႆႉ ၽႂ်ဢမ်ႇတိုၵ်းသူၼ်းၵေႃႈ ႁူႉဝႃႈပွင်ႇၸႂ်ႁင်းၽႂ်မၼ်း။ ပေႃးမႃးထတ်းသၢင်တူၺ်းထႅင်ႈလွင်ႈၼိုင်ႈ ၵၢၼ်ႁႆႈၵၢၼ်ၼႃးၼႆႉၵေႃႈ ယင်းလူဝ်ႇလႆႈမီး လွင်ႈတိုင်ပၢင်ၵၼ် လွင်ႈတိုၵ်းသူၼ်းၵၼ် ဢုပ်ႇဢူဝ်းၵၼ်ၶႃႈ။ ဝၼ်းမိူဝ်ႈလႂ်ႁဝ်းၶႃႈတေႁႅၵ်ႈလၢင်းႁွင်ႈလၢင်းမိူင်းမၼ်း၊ ဝၼ်းမိူဝ်ႈလႂ်ႁဝ်းၶႃႈတေဢဝ်ၼမ်ႉၶဝ်ႈၼႃးၼႆႉ ၸဝ်ႈၼႃးၼႆႉ တေလႆႈဢုပ်ႇၵၼ်ၶႃႈ၊ တေလႆႈတိုင်ပၢင်ၵၼ်ၶႃႈ။ ၵၢၼ်ၵူႈလွင်ႈလွင်ႈၼႆႉ မီးလွင်ႈဢုပ်ႇၵၼ်လႄႈ ၸင်ႇၸၢင်ႈပဵၼ်မႃးၶႃႈ။ ၵၢၼ်ၵူၼ်းတင်းၼမ်ၼႆႉၶႃႈၼႃႈ ႁႂ်ႈပွင်ႇၸႂ်ၶႃႈၼေႃႈ။ ဢၼ်ၶႃႈမႃးလၢတ်ႈၸိူဝ်းၼႆႉ ၶႃႈဢမ်ႇလႆႈဝႃႈ ၶႃႈၵျႃႉလႄႈမႃးလၢတ်ႈၶႃႈ။ ဢၼ်ပီႈၼွင်ႉၶဝ်ၵျႃႉၼႃႇ ၶႅၼ်ႇၼႃႇၵေႃႈမီးယူႇ။ ၵူၺ်းၵႃႈ ႁဝ်းၶႃႈတေပႂ်ႉၵူၼ်းၵျႃႉၵူၼ်းၶႅၼ်ႇၶဝ် ႁဵတ်းၼၼ်လၢႆလၢႆၵေႃႈ ယူႇဝႃႈ ႁဝ်းၶႃႈမႃးလၢတ်ႈၸိူဝ်းၼႆႉၼႆၵေႃႈ ႁႂ်ႈမၼ်းပဵၼ်ဢဵၼ်ပဵၼ်ႁႅင်း ၵမ်ႉထႅမ် ၽူႈမီးပိၺ်ႇၺႃႇ ၽူႈၵတ်ႉၶႅၼ်ႇတူင်ႉလႅၼ်ႇႁဝ်းၶဝ်ၽွင်ႈၼႆၶႃႈ။ ႁဝ်းၶႃႈ ဢမ်ႇယူႇလၢႆလၢႆ ဢမ်ႇၵိၼ်သေလႄႈ ပႂ်ႉထႃႈဝၼ်း ၵိၼ်ၶဝ်ႈပႂ်ႉထႃႈဝၼ်းတၢႆလၢႆလၢႆၼႆ ဢၼ်ႁဝ်းၶႃႈမႃးလၢတ်ႈၸိူဝ်းၼႆႉၼႆႉ ႁႂ်ႈမၼ်းပဵၼ်သၢႆၸႂ် ၸိူဝ်ႉၶိူဝ်းႁဝ်းၶႃႈ ၵႂႃႇဝၼ်းတၢင်းမိူဝ်းၼႃႈၼႆႉ မႃးလၢတ်ႈၵူႈဝၼ်းၶႃႈ။ မႃးလၢတ်ႈၵူႈဝၼ်းၼေႃႈၶႃႈၼေႃႈ။ ယိူင်းဢၢၼ်းဝႃႈ ၶႂ်ႈလၢတ်ႈဝၼ်းဢႃးတိတ်ႉၼႆႉ ယင်းပႆႇယိူၼ်ႉလႆႈၶႃႈၼႃႈ။ ယွၼ်ႉၼႆ ပီႈၼွင်ႉၶႃႈ ယူႇဝၢၼ်ႈလႂ် ယူႇမိူင်းလႂ် သေဢမ်ႇဝႃႈၶႃႈၼေႃႈ၊ ႁဝ်းၶႃႈ ႁႂ်ႈမေႃႁၵ်ႉၵၼ်လႄႈ မေႃပၼ်ႁႅင်းၵၼ်ၶႃႈ။ တီႈဢၼ်ႁဝ်းၶႃႈဝႃႈ မီးၼႂ်းဝၢၼ်ႈႁဝ်း ၵူၼ်းဢမ်ႇလီၼႆႉ ပေႃးႁဝ်းၶႃႈႁူႉဝႃႈ မၼ်းဢမ်ႇလီၼႆႉ ႁဝ်းၶႃႈ ယႃႇပေႁဵတ်းၵေႃႉမၼ်းၼၼ်ႉၶႃႈ၊ ႁဝ်းၶႃႈ ယႃႇပေယူႇၸမ်မၼ်းၼၼ်ႉၶႃႈၼႃႈ။ ၵူၼ်းၼႂ်းႁိူၼ်းႁဝ်း တီႈဢၼ်ဝႃႈ မၼ်းဢမ်ႇလီၼႆၵေႃႈ ႁဝ်းၶႃႈ ယႃႇပေဝႆႉဝၢင်းၸႂ်မၼ်းၶႃႈ။ ပေႃးႁဝ်းၶႃႈႁူႉဝႃႈ ၵူၼ်းၼႂ်းႁိူၼ်းဢမ်ႇလီၼႆ ဝႆႉဝၢင်းၸႂ်မၼ်းဢမ်ႇလႆႈၶႃႈ။ ၶူဝ်းငိုၼ်းၶူဝ်းၶမ်း ပေႃႈမႄႈ လၵ်ႉဢဝ်ၵႂႃႇၶၢႆ ဢမ်ႇၸႂ်ႈၶႃႈ။ ပေႃးၵူၼ်းၼႂ်းႁိူၼ်းႁဝ်းၶႃႈ ပေႃးႁူႉဝႃႈ ၵူၼ်းၼႂ်းႁိူၼ်းဢမ်ႇလီၼႆ လွင်ႈငိုၼ်းၶမ်းၼၼ်ႉ ႁဝ်းဢမ်ႇႁတ်းဝႆႉၼႂ်းႁိူၼ်းၼေႃႈ။ လွင်ႈငိုၼ်းၶမ်းဢၼ်ႁဝ်းမီးၼၼ်ႉ ဢမ်ႇႁတ်းပႅတ်ႉၼႄမၼ်းယဝ်ႉ။ လုၵ်ႈႁဝ်းၵေႃႈယဝ်ႉ ၽႂ်ၵေႃႈယဝ်ႉၶႃႈ။ ပေႃးၶႃႈႁူႉဝႃႈ ၵူၼ်းဢမ်ႇလီမီးၼႂ်းႁိူၼ်းၼေႃႈ ၸိူဝ်းၼႆႉၶႃႈ။ ၼႂ်းမိူင်းၶႃႈၵေႃႈ တွၼ်ႈၼၼ်ႉၼႃႇ ႁဝ်းၶႃႈႁူႉဝႃႈ ၵူၼ်းၼႂ်းမိူင်းၶႃႈၼႆႉ ဢၼ်ၵူႈမူႇၵူႈၸုမ်းၼႆႉ ဢၼ်မီးယူႇၸိူဝ်းၼႆႉ မၼ်းမီးလၢႆမူႇလၢႆၸုမ်း ဢမ်ႇလီၼႆ ပေႃးႁဝ်းၶႃႈႁူႉဝႃႈ မၼ်းဢမ်ႇလီၼႆ ႁဝ်းၶႃႈယႃႇပေပၼ်ႁႅင်းမၼ်း၊ ႁဝ်းၶႃႈယႃႇပေယူႇၸမ်မၼ်း၊ ႁဝ်းၶႃႈယႃႇပေပၼ်ႁႂ်ႈမၼ်းႁူႉ လွင်ႈငိုၼ်းလွင်ႈၶမ်းႁဝ်း၊ ယႃႇပေႁႂ်ႈမၼ်းႁူႉလွင်ႈလႅတ်းသႅဝ်းႁဝ်း ၸိူဝ်းၼႆႉၶႃႈၼႃႇ။ ပေႃးမၼ်းႁူႉလွင်ႈငိုၼ်းၶမ်းႁဝ်း ပေႃးမၼ်းႁူႉလွင်ႈလႅတ်းသႅဝ်းႁဝ်း မၼ်းတေၵဵပ်းပႅတ်ႈ ၵူၼ်းၵေႃႉၼႆႉ။ ပေႃးမၼ်း မေႃၵပ်းသိုပ်ႇၵပ်းသၢၼ် မေႃႁဵတ်းၵၢၼ်ဝၢၼ်ႈၵၢၼ်မိူင်းမႃးၼႆႉ မၼ်းတေၸၢင်ႈပေႉပိူၼ်ႈႁဝ်းၼႆႉ၊ မၼ်းတေမႃးပဵၼ်သဵၼ်ႈပဵၼ်ၼၢမ်တႃႇႁဝ်းၼႆႉ။ မၼ်းတေမႃးယႃႉပၢႆးမၢၵ်ႈမီးႁဝ်းၼႆႉ မၼ်းတေမႃးယႃႉသုၼ်ႇလႆႈသုၼ်ႇပဵၼ်ႁဝ်းၼႆႉ မၼ်းတေမႃးယႃႉၼႃႈတီႈႁဝ်းၼႆႉ ၼႆၵေႃႈ တႅပ်းပႅတ်ႈၽၼ်းပႅတ်ႈၼႆႉ ၸႂ်ႈၶႃႈ။ ၵူၼ်းလႅတ်း ၵူၼ်းၵတ်ႉ ၵူၼ်းၵျႃႉၼႆႉ ၶႃႈယုမ်ႇယမ်ဝႃႈ ၼႂ်းမိူင်းတႆးၼႆႉၶႃႈ မီးတင်းၼမ်တင်းလၢႆၶႃႈ။ မၢင်ၵေႃႉမၢင်ၵူၼ်း ယူႇၼႂ်းၵႄႈၵၢင်ၶဵၼ်သေလႄႈ လၢတ်ႈၵႂၢမ်းၼႆႉ ၽႂ်ဢမ်ႇႁတ်းလၢတ်ႈၶႃႈ။ ဢမ်ႇဝႃႈပိူၼ်ႈဝႃႈႁဝ်း ဢၼ်ၸိူဝ်းၼႆႉ ပွင်ႇၸႂ်ၶႃႈၼေႃႈ။ မၢင်ပွၵ်ႈမၢင်လၢႆ ႁဝ်းၶႃႈယူႇၼႂ်းမိူင်းႁဝ်းမႃး မိူၼ်ၼင်ႇႁဝ်းၶႃႈလႆႈလဵပ်ႈႁဵၼ်းမႃးလွင်ႈၼိုင်ႈ ၼႂ်းမိူင်းႁဝ်း ၼႂ်းမိူင်းႁဝ်းၶႃႈၼႆႉ ၶုၼ် 15 ၶႃႈ 10 ႁိူၼ်း ဢၼ်ဝႃႈၼၼ်ႉ ၺႃးၵၢပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉၶႃႈ။ ၶုၼ်ၼႆႉမီးပဵၼ် 15 ဢၼ်ပဵၼ်ၶႃႈၼႆႉ မီး 10 ႁိူၼ်းၵူၺ်းဢႃႈ။ ဢၼ်ၼႆႉႁိုဝ်ဝႃႈ မၼ်းတေဢမ်ႇၶၢၼ်ၸႂ်ၶႃႈ ၵူၼ်းမိူင်းႁဝ်း။ တပ်ႉသိုၵ်းၵေႃႈ မီးၼမ်ၶိုၼ်ႈမႃးတိၵ်းတိၵ်း၊ ၵူၼ်းတႃႇတေသႂ်ႇတေထၢမ်းၼၼ်ႉၵေႃႈ ၶၢၼ်ၸႂ်တိၵ်းတိၵ်း။ ၼႂ်းဝၢၼ်ႈၼၼ်ႉၵေႃႈ လူဝ်ႇလႆႈမီးၵႅမ်ၵၢင်ႉ၊ လူဝ်ႇလႆႈမီးၶိင်းၵၢင်ႉ၊ ၶိင်းၵၢင်ႉမီးၵႅမ်ၵၢင်ႉထႅင်ႈ၊ ၽူႈမၢႆသမ်ႉ မီးၵႅမ်ၽူႈမၢႆထႅင်ႈ၊ ဢမ်ႇၸႂ်ႈၶႃႈ။ ၶိင်းႁဵင်ၵေႃႈ ၵူၼ်းၸႂ်ႉၶိင်းႁဵင်ၵေႃႈ လူဝ်ႇမီးထႅင်ႈ။ ၽၢႆႇၵျွင်း ၽၢႆႇၶိင်းၵၢင်ႉ ၽၢႆႇၶိင်းၵေႇ ၽၢႆႇၶိင်းႁဵင်ၶိင်းမိူင်း ၽၢႆႇပူဝ်ႇလူတ်ႉမူတ်းထမ်း မီးပဵၼ်လၢႆၽၢႆႇဝႆႉၶႃႈ။ ပေႃးၶုၼ်မီး 15 ၶႃႈမီး 10 ႁိူၼ်းၼႆ ၽႂ်တေယူႇလႆႈၶႃႈ။ လိူဝ်သေပၢႆႈ ပၢႆႈၵေႃႈယၢပ်ႇထႅင်ႈ၊ ပၢႆႈၶဝ်ႈဝၢၼ်ႈပိူၼ်ႈမိူင်းပိူၼ်ႈၵေႃႈယၢပ်ႇထႅင်ႈ။ ၼႂ်းၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ႁဝ်းၶႃႈယူႇၼႂ်းၵႄႈၵၢင်ယၢပ်ႇတႄႉယၢပ်ႇဝႃႈ ၼႂ်းၵၢပ်ႈပၢၼ်ႁဝ်းၶႃႈ ယၢမ်းတေႃႈလဵဝ်ၶႃႈၼေႃႈ။ ၼႂ်းပီ 2021 ၼႆႉ ယိင်ႈၶႅၼ်းႁၢဝ်ႈႁႅင်းၶႃႈ။ ယွၼ်ႉၼႆ မိူဝ်ႈႁဝ်းၶႃႈႁူႉဝႃႈမၼ်းယၢပ်ႇယဝ်ႉၼႆ ၼင်ႇႁိုဝ်ႁဝ်းၶႃႈတေ ၸူႉဢဵၼ်ၸူႉႁႅင်း ၵႅတ်ႇၶႄႁႄႉၵင်ႈလႆႈ ဢၼ်ဝႃႈမၼ်းယၢပ်ႇၼၼ်ႉ ႁႂ်ႈပဵၼ်လွင်ႈငၢႆႈမႃးၼၼ်ႉ မၼ်းပဵၼ်တွၼ်ႈတႃႇၵူၼ်းတင်းမိူင်းၶႃႈ။ ပၼ်ႁႃတီႈဢၼ်ၵိူတ်ႇၶိုၼ်ႈမႃးမီးယူႇၼႂ်းမိူင်းႁဝ်းၶႃႈ ၵူႈၸၢဝ်းၶိူဝ်းၼၼ်ႉ မၼ်းလူဝ်ႇလႆႈပဵၼ်ၵူႈၸၢဝ်းၶိူဝ်း ၽွမ်ႉလႆႈၸႂ်ၵၼ်ၵႄႈလိတ်ႈၶႃႈ။ ပေႃးၶႃႈဢမ်ႇၽွမ်ႉလႆႈၸႂ်ၵၼ်ၵႄႈလိတ်ႈ ပႂ်ႉႁႂ်ႈ 10 20 မႃးၵႄႈလိတ်ႈၵေႃႈ ဢမ်ႇလႆႈၶႃႈ။ ၵူၼ်းၸိူဝ်းဢၼ်ႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉၶိူဝ်း ႁၵ်ႉၸၢဝ်းၶိူဝ်းၶႃႈ တင်းမူတ်းတင်းသဵင်ႈၸိူဝ်းၼၼ်ႉ ၶႃႈဢမ်ႇယၢပ်ႇၽိုတ်ႇတႃႇၵူၼ်းၵူႈၵေႃႉၶႃႈ။ ၵူၺ်းၵႃႈ ႁဝ်းၶႃႈၵူၼ်းၵူႈၵေႃႉၼႆႉ ၸွင်ႇႁဝ်းၶႃႈဝူၼ်ႉထိုင်ၸိူဝ်းဢၼ်ၶဝ်ယၢပ်ႇၽိုတ်ႇတႃႇႁဝ်းၶႃႈၵူၼ်းၵူႈၵေႃႉၶႃႈႁႃႉ။ ဢၼ်ၼႆႉလူဝ်ႇထတ်းသၢင်ၶႃႈ။ ပေႃးသိုၵ်းဝၢၼ်ႈႁႆး ဢမ်ႇပွင်ႇၸႂ်လူး တေႁဵတ်းႁိုဝ်ၶႃႈပီႈၼႆၶႃႈ။ ဢေႃႈ ၵၢၼ်တီႈဝႃႈဢမ်ႇပွင်ႇၸႂ်ၼႆႉ မၼ်းယၢပ်ႇၶႃႈ။ သင်ဝႃႈၶႂ်ႈဢုပ်ႇ ၶဝ်ၸဝ်ႈဢုပ်ႇၵၼ်လႆႈ၊ သင်ၸိူဝ်ႉဝႃႈၶဝ်ၵပ်းသိုပ်ႇၵပ်းသၢၼ်ၵၼ်လႆႈတႄႉ ဢမ်ႇယၢပ်ႇၶႃႈ။ တီႈဢၼ်ဢမ်ႇပွင်ႇၸႂ်ၼၼ်ႉ မႃးဢုပ်ႇၵၼ်။ ပိူၼ်ႈဝႃႈ ၽႃႉၼႆႉသုင် ဢၼ်သုင်လိူဝ်ၽႃႉတင်းမီး။ တပ်ႉသိုၵ်းၼႂ်းမိူင်းတႆးႁဝ်း ဢၼ်ဝႃႈၵဝ်ၵျႃႉမႂ်းၶႅၼ်ႇ ဢၼ်ၵျႃႉတပ်ႉသိုၵ်းၼႂ်းမိူင်းတႆးမီးထႅင်ႈၶႃႈ။ လူဝ်ႇလႆႈဢုပ်ႇၵၼ်ၵူၺ်းၶႃႈ။ ၵၢၼ်တီႈဝႃႈႁဝ်းၶႃႈဢမ်ႇပွင်ႇၸႂ်ၼိူဝ်ၵၼ်ၼႆႉ ၵၢၼ်တီႈဢမ်ႇပွင်ႇၸႂ်ၼိူဝ်ၵၼ်ၼႆႉ ပေႃးဢမ်ႇဢုပ်ႇၵၼ်ၼႆႉ ဢမ်ႇမီးယၢင်ႇ မီးလွင်ႈၶိုပ်ႈၼႃႈမႃး မၼ်းဢမ်ႇမီးလွင်ႈၽွမ်ႉႁူမ်ႈမႃးၶႃႈ။ မၢင်ပွၵ်ႈမၢင်လႂ် ၵၢၼ်ၵူႈလွင်ႈလွင်ႈၼႆႉ တီႈဢၼ်ဢမ်ႇပွင်ႇၸႂ်ၼိူဝ်ၵၼ်ၼႆႉ မၼ်းယဝ်ႉတီႈဢုပ်ႇၵၼ်ၶႃႈ။ သုတ်းတီႈႁဝ်းၶႃႈဢမ်ႇပွင်ႇၸႂ်ၼိူဝ်ၵၼ် ႁဝ်းၶႃႈဢမ်ႇဢုပ်ႇၵၼ်ၼႆႉ တေႁဵတ်းႁိုဝ်မီးလွင်ႈပွင်ႇၸႂ်မႃးၶႃႈ၊ မီးလွင်ႈပွင်ႇၸႂ် ၼၼ်ႉၵူၺ်းၶႃႈ။ တွပ်ႇပၼ်ပီႈဢေႃႈ ၼွင်ႉႁဝ်းၶႃႈၼေႃႈ၊ ၼွင်ႉဢပီႇဢမ်ႇႁူႉၶႃႈၼႆ။ ဢေႃႈ မႃးထတ်းသၢင်ၵေႃႈ ၶိုၼ်းဢဝ်ၶႃႈၼေႃႈ။ မၢင်ပွၵ်ႈမၢင်လႂ် ဢၼ်ၶႃႈႁဝ်းမႃးလၢတ်ႈၸိူဝ်းၼႆႉ ၶႃႈဢမ်ႇလႆႈႁၵ်ႉၽႂ်ၸင်းၽႂ်၊ ဢမ်ႇလႆႈႁၵ်ႉမူႇလႂ်ၸုမ်းၼိုင်ႈ၊ ဢမ်ႇလႆႈပဵၼ်ၵူၼ်းယူႇၼႂ်းမူႇၽႂ်ၸုမ်းမၼ်း ၸုမ်းၼၼ်ႉၸုမ်းၼႆႉၶႃႈ။ ဢမ်ႇလႆႈဝႃႈယူႇၼႂ်းမူႇၼၼ်ႉၸုမ်းၼၼ်ႉသေလႄႈ မႃးလၢတ်ႈၶႃႈ။ ဢၼ်ပိူၼ်ႈပဵၼ်မူႇပဵၼ်ၸုမ်းၼၼ်ႉၵေႃႈ ၶႃႈဢမ်ႇယိၼ်းဝႃႈၶဝ်ပၼ်ႁႅင်းၶႃႈ။ လၢတ်ႈတိၵ်းတိၵ်းလႃႈၼႆ ၶႃႈဢမ်ႇယိၼ်းသေပွၵ်ႈ။ ၵျႃႉၸႂ်ဢၢႆႈၼွင်ႉလၢတ်ႈၼႆႉ ဢမ်ႇယိၼ်းသေပွၵ်ႈ။ ဢၼ်ပိူၼ်ႈယၢမ်ႈထၢႆႇတွင်းသူတ်ႇမိူၼ်ၶႃႈၸိူဝ်းၼႆႉၵေႃႈ ပိူၼ်ႈၵေႃႈဢမ်ႇလႆႈတူင်ႉတၵ်ႉပၼ်ႁႅင်းၶႃႈမႃးသေပွၵ်ႈ။ ၸိူဝ်းၼႆႉၶႃႈၼႃႈ။ ယူႇပီႈၼွင်ႉၶႃႈ မီးၵူၼ်းပၼ်ႁႅင်းယူႇ မီးၵူၼ်းယွင်ႈၵူၼ်းယူႇၼႆႉ မီးၵူၼ်းယွင်ႈ မီးၵူၼ်းသႄႉ မီးၵူၼ်းၼႄ မီးၽႂ်ဝႃႈၵျႃႉၶႅၼ်ႇဢိူဝ်ႈ ၸိုဝ်ႈၸႂ်ႈၼႆၵေႃႈဢမ်ႇမီး။ ၵူၺ်းၵႃႈ ယူႇတီႈပီႈၼွင်ႉၶႃႈ ၵူႈၵေႃႉ ဢၼ်ၽူႈသူင်ထွမ်ႇသူင်ယိၼ်း ၵူႈမိူဝ်ႈဝၼ်းၶႃႈၼေႃႈ။ ဢၼ်ၶႃႈမႃးလၢတ်ႈၸိူဝ်းၼႆႉၵေႃႈ ႁႂ်ႈမၼ်းပဵၼ် ဢဵၼ်ႁႅင်းၽိူမ်ႉထႅမ် တွၼ်ႈတႃႇ ၽူႈမီးပိင်ႇၺႃႇၶဝ်လႄႈ မႃးလၢတ်ႈၸွႆႈဝႆႉၶႃႈ။ ၵၢၼ်လၢတ်ႈၵၢၼ်ၸႃ ၵၢၼ်လၢတ်ႈႁႃလွင်ႈၽွမ်ႉႁူမ်ႈၼႆႉ ၶႃႈထိုင်ဝႃႈမၼ်းပဵၼ်တွၼ်ႈတႃႇ ဢဵၼ်ႁႅင်းဝၢၼ်ႈႁႅင်းမိူင်းၸိူဝ်ႉၶိူဝ်းၶႃႈ ဝၼ်းမိူဝ်းၼႃႈၶႃႈ။ ဢၼ်ႁဝ်းၶႃႈမႃးလၢတ်ႈၼႆႉ ႁဝ်းၶႃႈဢမ်ႇၶႂ်ႈပဵၼ်လွင်ႈတႅၵ်ႇယၢႆႈ။ ၵူၺ်းၵႃႈ ပေႃးၶဝ်ႁဵတ်းၼၼ်ႉ ၸွင်ႇမၼ်းသမ်ႉပဵၼ်လွင်ႈတႅၵ်ႇယၢႆႈၼႃႇ။ ဢၼ်ၶဝ်ႁဵတ်းၼၼ်ႉ ၸွင်ႇၸႂ်ႈလွင်ႈတႅၵ်ႇယၢႆႈၼႆ ဢၼ်ၼႆႉႁဝ်းၶႃႈလူဝ်ႇထတ်းပၼ်ၶဝ်ၼမ်ၼမ်ၶႃႈ။ ၵူၼ်းမိူင်းမႃးလၢတ်ႈၼႆႉ ၸႂ်ႈလွင်ႈတႅၵ်ႇယၢႆႈၶႃႈ။ ၽွမ်ႉႁူမ်ႈၵၼ်လႄႈ ၼႆၵေႃႈ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် တႅမ်ႈလိၵ်ႈတႅမ်ႈလၢႆး ဢွၵ်ႇမႃးတင်းၼမ်တင်းလၢႆ ဢမ်ႇၸႂ်ႈၶႃႈ။ ဢွၵ်ႇမႃးၼႄပၢႆႉၵေႃႈမီး၊ ဢွၵ်ႇမႃးႁဵတ်းၵူႈလွင်ႈလွင်ႈၵေႃႈမီး။ တီႈဢၼ်ဝႃႈ ႁဵတ်းတႃႇၵူၼ်းမိူင်းလႄႈ ဢမ်ႇထွမ်ႇသဵင်ၸႂ်ၵူၼ်းမိူင်း ဢမ်ႇထွမ်ႇသဵင်ၸဝ်ႈသင်ႇၶႃႇရႁၢၼ်း လႄႈ ဢၼ်ႁဵတ်းမႃး ဢမ်ႇယဝ်ႉဢမ်ႇဝၢႆး ဢမ်ႇၵိုတ်းဢမ်ႇလိုဝ်ႈၼႆၶႃႈ။ ပိူၼ်ႈႁွင်ႉဝႃႈ ၵၢၼ်တႅၵ်ႇယၢႆႈၶႃႈ။ မၼ်းၸိုဝ်ႈဝႃႈ ယွၼ်ႉပိူဝ်ႈႁဝ်းၶႃႈ မႃးထၢႆႇတွင်းသူတ်းလႄႈ လၢတ်ႈပႅပ်ႈပႅပ်ႈပႅပ်ႈၵူႈဝၼ်းၶႃႈ။ ၵၢၼ်တီႈဝႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆႉ ပေႃးထွမ်ႇၶေႃႈတိုၵ်းသူၼ်း ၶေႃႈတူင်ႉတၵ်ႉႁဝ်းၶႃႈၼႆႉၼႆႉ ႁဝ်းမုင်ႈမွင်းလွင်ႈၽွမ်ႉႁူမ်ႈမႃး တေဢမ်ႇလႆႈယဝ်ႉ။ မၼ်းဢမ်ႇမီးမႃးၶႃႈလူး။ ပေႃးမုင်ႈမွင်းလႄႈ ဢမ်ႇမီးမႃးၵေႃႈ လိူဝ်သေႁဝ်းၶႃႈ ႁႃသဵၼ်ႈတၢင်းလိူၵ်ႈဝႆႉၶႃႈၼႃႇ။ ပေႃးႁႃသဵၼ်ႈတၢင်းလိူၵ်ႈၵေႃႈ မူႇၼၼ်ႉဢမ်ႇလီ ၸုမ်းၼၼ်ႉဢမ်ႇလီၼႆၵေႃႈ ႁၼ်ပီႈၼွင်ႉၶဝ် ထတ်းသၢင်ၵူႈဝၼ်းၼၼ်ႉၶႃႈၼႃႇ။ ပိူၼ်ႈၼႄးၽႂ်လၢႆလၢႆၶႃႈ ၶႃႈလႃႇ ဢၼ်ၵႆႉတေထၢႆႇတွင်းသူတ်းၸိူဝ်းၼႆႉ ၸိူဝ်းဢၼ်မႃးၸီႉၼႄးဝႃႈ ၽၢႆႇၼၼ်ႉဢမ်ႇလီ ၽၢႆႇၼႆႉဢမ်ႇလီ ၽၢႆႇလႂ်ၼမ်လိူဝ် ၽၢႆႇလႂ်ၼမ်လိူဝ်ၽၢႆႇလႂ် ၽၢႆႇတီႈဢၼ်မႃးသႄႉၼႄးၽၢႆႇၶူဝ်းလၢႆးၼၼ်ႉ ဢၼ်ဢွၵ်ႇမႃးၼႄၼႃႈၼႄတႃသေလႄႈလၢတ်ႈၼၼ်ႉ ၸွင်ႇမၼ်းမီးၼမ်။ ၽၢႆႇဢၼ်သႄႉၼႄးပီႈၼွင်ႉၶူဝ်းၶဵဝ်ၶႃႈဢမ်ႇလီၼၼ်ႉ ၸွင်ႇမၼ်းမီးၼမ် ပီႈၼွင်ႉထတ်းသၢင်တူၺ်း။ ဢၼ်ဢွၵ်ႇမႃးၼႄၼႃႈၼႄတႃသေလႄႈ ဝႃႈၽၢႆႇၼၼ်ႉဢမ်ႇလီ ၽၢႆႇၼႆႉဢမ်ႇလီၼႆ ၽၢႆႇလႂ်ၼမ်ၶႃႈ။ ယဝ်ႉၵေႃႈ ဢၼ်ဢွၵ်ႇမႃးသႄႉၼႄးၶူဝ်းလၢႆးဝႃႈပဵၼ်ၼၼ်ပဵၼ်ၼႆ ၸွင်ႇပီႈၼွင်ႉၶဝ် ယၢမ်ႈႁၼ်ၼႃႈၶႃႈ ဢမ်ႇႁၼ်ၶႃႈ တႅမ်ႈလိၵ်ႈလူင်းဝႆႉ။ ၸိူဝ်းဢၼ်ဢွၵ်ႇမႃးၼႄၼႃႈၼႄတႃသေလႄႈ ဝႃႈႁင်းၽၢႆႇပီႈၼွင်ႉၶူဝ်းၶဵဝ် ဢမ်ႇလီပဵၼ်ၼၼ်ပဵၼ်ၼႆၼႆႉ မီးၼႃႈမီးတႃ ႁၼ်ၼႃႈႁၼ်တႃ ႁၼ်တူဝ်တႄႉၼႆၶႃႈ။ ဢေႃႈ ပေႃးႁႃလၢတ်ႈၵၢၼ်ၸိူဝ်ႉၵၢၼ်ၶိူဝ်းၵေႃႈ ထၢမ်မႃးတီႈယူႇၶႃႈၼႆႉ ႁိုဝ်လႃႇ။ ၼိုင်ႈၵုၼ်လၢႆးၶႃႈ ၼိုင်ႈၵုၼ်လၢႆးၼႆႉ ထၢမ်မႃးတီႈယူႇ ဢၼ်ၼၼ်ႉဢမ်ႇလႆႈၶႃႈ။ ႁဝ်းၶႃႈႁူႉၸၵ်းၵၼ်ၵႂႃႇလႄႈလွႆး ပေႃးၶႃႈမႃးလၢတ်ႈၵၢၼ်ၸိူဝ်းၼႆႉၼႆ ၵမ်ႈၽွင်ႈတႅမ်ႈမႃးယူႇတီႈလႂ်ၶႃႈ ႁဵတ်းသင်ၶႃႈၼႆ။ ႁဝ်းၶႃႈလၢတ်ႈၵၢၼ်ၸိူဝ်းၼႆႉ ႁဝ်းဢမ်ႇၶႂ်ႈလၢတ်ႈတီႈယူႇ ႁဝ်းဢမ်ႇၶႂ်ႈမွၵ်ႇတီႈယူႇၶႃႈ တီႈတႄႉတႄႉ။ ၶႃႈတေမႃးသပ်းလႅင်းထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ် ၵဵပ်းပိုၼ်းဢၢၼ်ႇ ၵဵပ်းပိုၼ်းဢၢၼ်းတႆး ၶႆးၶၢၼ်ႇၾႃႉၼႆၶႃႈၼေႃႈ။ ၸဝ်ႈၶိုၼ်းသႂ်ၼႆၶႃႈ။ ဢၼ်ၼႆႉ ၸဝ်ႈၶိုၼ်းသႂ်တႅမ်ႈဝႆႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ်တႅမ်ႈသႂ်ႇ ၽႂ်တႅမ်ႈၵေႃႈၶႃႈ ဢမ်ႇႁူႉၶႃႈၼေႃႈ ၶႃႈၵဵပ်းဝႆႉ။ ပေႃးႁဝ်းၶတ်းၸႂ် ဢဝ်ပေႉပိူၼ်ႈ မိူၼ်ႁဝ်းၶတ်းၸႂ် ဢဝ်ပေႉၵၼ်ၼႆႉ မၼ်းတေမီးၽွၼ်းလီတႃႇ ၸိူဝ်ႉၸၢတ်ႈ ဝၢၼ်ႈမိူင်းႁဝ်း တႄႉယဝ်ႉၼႆၶႃႈၼေႃႈ။ ပေႃးတၢင်းၶတ်းၸႂ်ႁဝ်း မိူၼ်ႁဝ်းၶႃႈၼင်ႇၵၼ် ၶတ်းၸႂ်တိုၵ်းၵၼ် ယိုဝ်းၵၼ် လိုပ်ႈၵၼ် ၽဵဝ်ႈၵၼ် မိူၼ်ႁဝ်းၶႃႈလိုပ်ႈၵၼ် ၽဵဝ်ႈၵၼ်ၼႆႉ သင်ဝႃႈတၢင်းၶတ်းၸႂ်မိူၼ်ၼႆ ႁဝ်းပိၼ်ႇလႅၵ်ႈလၢႆႈဢဝ်ၵႂႃႇပဵၼ် ယိုဝ်းပိူၼ်ႈ လိုပ်ႈပိူၼ်ႈ ႁဝ်းၽွမ်ႉႁူမ်ႈၵၼ်သေလႄႈ ၶတ်းၸႂ်သေလႄႈ ၵႅတ်ႇၶႄဝၢၼ်ႈမိူင်းႁဝ်းၶႃႈ မိူၼ်ၼင်ႇႁဝ်းၶတ်းၸႂ်သေလႄႈ တိုၵ်းၵၼ်ၼႆလႄႈ ၶႃႈယုမ်ႇယမ်ဝႃႈ ၵၢၼ်တႆးႁဝ်းၼႆႉ လီတႄႉတႄႉ။ သင်ဝႃႈတၢင်းၶတ်းၸႂ်ႁဝ်း မိူၼ်ၼင်ႇႁဝ်းၶတ်းၸႂ်သေလႄႈ တိုၵ်းၵၼ် လိုပ်ႈၵၼ် ယိုဝ်းၵၼ်ၼႆႉ တၢင်းၶတ်းၸႂ်ႁဝ်းၶႃႈ ၽွမ်ႉႁူမ်ႈၵၼ်သေလႄႈ တေသၢၼ်ၶတ်းပႅတ်ႈ ဢၼ်ပိူၼ်ႈဢမ်ႇႁဵတ်းလီ ၼိူဝ်ၸိူဝ်ႉၼိူဝ်ၶိူဝ်းမႃး ပီယၢဝ်းၶၢဝ်းႁိုင်ၼၼ်ႉ ႁဝ်းၶႃႈလီႁူႉ ႁဝ်းၶႃႈလီဝူၼ်ႉၼမ်ၼမ်ၶႃႈ။ ၵူၺ်းၵႃႈ ပေႃးဢမ်ႇဝူၼ်ႉၸိူင်ႉၼႆ မၢႆထိုင်ဝႃႈ ဢမ်ႇႁဵတ်းတႃႇဝၢၼ်ႈတႃႇမိူင်းဢၼ်ၼႃႇ။ ပေႃးႁဵတ်းတႃႇဝၢၼ်ႈတႃႇမိူင်းၼႆ ဢၼ်ပိူၼ်ႈမႃးၽဵဝ်ႈၸိူဝ်ႉၽဵဝ်ႈၶိူဝ်းႁဝ်း ပိူၼ်ႈမႃးဢဝ်ၵူၼ်းႁဝ်းတၢႆ ဢၼ်ပိူၼ်ႈမႃးပဝ်ႇႁူႁဝ်း ပိူၼ်ႈမႃးဢဝ်ငိုၼ်း ယဵတ်ႇပၼ်ႁဝ်းသေ လႆႈၶိုၼ်းၶႃႈၸိူဝ်ႉၶႃႈၶိူဝ်းၸိူဝ်းၼႆႉ ပေႃးၶိုၼ်းဝူၼ်ႉတူၺ်းလီလီၼႆ ၽူႈၶဵၼ်ဝႃႈၼၼ်ႉ မူႇၼၼ်ႉ ၸုမ်းၼၼ်ႉ တိုၼ်းႁူႉလီတီႈသုတ်းၶႃႈ။ ၽူႈၶဵၼ်ႁဝ်းပဵၼ်ၽႂ်။ ၵႃႈပဵၵ်ႉပိူၼ်ႈၶႂ်ႈဢဝ်ငိုၼ်းမႃးပၼ်ႁဝ်း ၵႃႈပဵၵ်ႉပိူၼ်ႈၶႂ်ႈဢဝ်ၼႃႈတီႈမႃးပၼ်ႁဝ်း ၵႃႈပဵၵ်ႉၶႂ်ႈပိူၼ်ႈဢဝ် ဝႃႈပေႃးသူပေႉ သူတေလႆႈပေႃးၼၼ်ႉပေႃးၼႆႉ ၵႃႈပဵၵ်ႉၶႂ်ႈဢဝ်မႃးပၼ်ႁဝ်းၶႃႈလႃႈ။ ပေႃးၶႂ်ႈႁဵတ်းတႃႇဝၢၼ်ႈတႃႇမိူင်း တင်းမိူင်းၼႆႉ ၽႂ်သင်မႃးပၼ်ႁဝ်း ၶႃႈတိုၼ်းယုမ်ႇ။ ဢၼ်ပိူၼ်ႈမႃးပၼ်ၼၼ်ႉ ႁဝ်းၶႃႈလူဝ်ႇဢဝ်။ ၵူၺ်းၵႃႈ ၵၢၼ်တီႈႁဝ်းႁဵတ်းၼၼ်ႉ ႁဝ်းဢမ်ႇလူဝ်ႇႁဵတ်းပၼ်ၶဝ်ၶႃႈ။ ထိုင်တီႈဝႃႈ ႁဝ်းဢမ်ႇႁဵတ်းပၼ်ၶဝ် ၶဝ်သိုၵ်းၶိုၼ်းမႃးႁႃငဝ်းလၢႆးၵေႃႈ လူဝ်ႇတိုၵ်းၶဝ်ၼၼ်ႉၶႃႈၼႃႇ။ ဝႃႈပိူၼ်ႈပၼ်ၼႆ လူဝ်ႇဢဝ်တိၵ်းတိၵ်း။ ဝႃႈပိူၼ်ႈၸႂ်ႉႁဝ်းႁဵတ်း ယႃႉၶိုၼ်းၸိူဝ်ႉႁဝ်းၶိူဝ်းႁဝ်း ယႃႉၶိုၼ်းဝၢၼ်ႈမိူင်းႁဝ်းၼႆ ႁဝ်းၶႃႈဢမ်ႇလူဝ်ႇႁဵတ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ႁဵတ်းၵၢၼ်တႃႇပေႃႈမႄႈၵူၼ်းမိူင်းၶႃႈ။ ယူႇၼႂ်းသိူဝ်ႈ ယူႇၼႂ်းသိူဝ်ႈၼႂ်းၵူၼ်ႇၼႆၶႃႈလႄႈ။ ပေႃးၶႃႈထၢမ်ပီႈ ပေႃးၶဝ်ထၢမ်ႁႃတီႈယူႇၵေႃႈၼႆၶႃႈ။ ဢေႃႈ ဢမ်ႇၶႂ်ႈဝႃႈၶႃႈၼေႃႈ ၵူၼ်းဝႃႈၵေႃႈ ဝႃႈၵႂၢမ်းလိူင်ႇၶႃႈ ၵူႈပၼ်ၸင်းဢဝ်ၶႃႈၼႆ။ ၸႂ်ႈယဝ်ႉၶႃႈ။ မႅၼ်ႈဝႃႈမႅၼ်ႈယဝ်ႉၶႃႈ။ ဢေႃႈ လွင်ႈမႅၼ်ႈမႅၼ်ႈၵေႃႈ ထတ်းသၢင်ၸွမ်းၵၼ်ၶႃႈၼေႃႈ။ ဢေႃႈ ၵူၼ်းႁဝ်းၶႃႈၼႆႉ ၵိုင်ႉၵၢင်ႉႁၼ်ၵၼ်လၢတ်ႈၸႃ ၵိုင်ႉၵၢင်ႉႁၼ်ၵၼ်ထၢႆႇထွင်ႈသူတ်ႇ ၵိုင်ႉၵၢင်ႉႁၼ်ၵၼ်ႁူႉၸၵ်းၵၼ်သေလႄႈ ထၢမ်တီႈယူႇလီၵိၼ်ၼႆႉ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ၽႂ်ပဵၼ်ၽႂ်ႁဝ်းၶႃႈ ဢမ်ႇႁူႉၸၵ်းၶႃႈၼႃႇၼေႃႈ။ ၽႂ်ပဵၼ်ၵူၼ်းလီ ၽႂ်ပဵၼ်ၵူၼ်းႁၢႆႉ ႁဝ်းၶႃႈဢမ်ႇႁူႉ။ ယွၼ်ႉပိူဝ်ႈၼႆလႄႈ ဢၼ်ႁဝ်းၶႃႈ ဢၼ်ၶႃႈမႃးလၢတ်ႈၵူႈဝၼ်းၼႆႉ ၶႃႈဢမ်ႇလၢတ်ႈလွင်ႈသုၼ်ႇတူဝ်ၶႃႈၼႃႇ၊ ၶႃႈလၢတ်ႈပဵၼ်သုၼ်ႇတႃႇၵူၼ်းတင်းၼမ်။ ၵူၺ်းၵႃႈ ၵူၼ်းတင်းၼမ် ဢၼ်တေႁၼ်လီၶႃႈၵေႃႈ တေမီးယူႇ။ ႁႂ်ႈႁၼ်လီၶႃႈ တင်းမူတ်းတင်းသဵင်ႈၼႆႉ ၶႃႈယုမ်ႇယမ်ဝႃႈ မၼ်းပဵၼ်ၵႂႃႇဢမ်ႇလႆႈၼၼ်ႉၶႃႈ။ ၸဝ်ႈၶူးၶဝ်ၵေႃႈ ယၢမ်ႈႁေႃးတြႃး တင်းၼမ်တင်းလၢႆၶႃႈၼေႃႈ၊ ၶႃႈၵေႃႈ ယၢမ်ႈၵဵပ်းဝႆႉ မၢႆဝႆႉၼႂ်းၸႂ်ယူႇ။ ၵူၼ်းၸိူဝ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇၼၼ်ႉ တေၸၢင်ႈမီးၵူၼ်းဢၼ်ဢမ်ႇႁၼ်လီမၼ်းၶႃႈ၊ တေၸၢင်ႈမီးၵူၼ်းဢၼ်ၸၢၼ်ႈမၼ်း ၸင်းမၼ်းၶႃႈ။ ႁဵတ်းသင်လႄႈ မၼ်းတေမီးၶႃႈလႃႇ။ ယွၼ်ႉပိူဝ်ႈဝႃႈ ပေႃးမၼ်းၵေႃႉၼၼ်ႉၵတ်ႉ ပေႃးမၼ်းၵေႃႉၼၼ်ႉၵတ်ႉၶႅၼ်ႇ လူင်ႉလႅၼ်ႇၶိုၼ်ႈမႃးၼႆ မၼ်းတေၸၢင်ႈမႃးယႃႉ ၵၢၼ်ၼႃႈၵၢၼ်တႃငၢၼ်းမၼ်း လႄႈ ဢၼ်မၼ်းႁဵတ်းလႄႈ ဢမ်ႇပႆႇလူင်ႉလႅၼ်ႇ ပႆႇၵတ်ႉၶႅၼ်ႇၼၼ်ႉ မၼ်းတေၸၢင်ႈမႃးယႃႉၸိူင်ႉၼၼ်၊ မၼ်းတေၸၢင်ႈမႃးပေႉပႅတ်ႈၸိူင်ႉၼၼ်။ ၸိူင်ႉၼၼ်ၶႃႈၼႃႇၼေႃႈ။ မိူဝ်ႈၵၢပ်ႈပူၼ်ႉမႃး မိူဝ်ႈၵၢပ်ႈပၢၼ်ၶႃႈၵေႃႈလဵၵ်ႉ ၵႂၢမ်းၶေႃႈၼႆႉ ဢွၵ်ႇၼၢႆးၶႃႈလၢတ်ႈဝႆႉ ၶႃႈတွင်းဝႆႉၼႂ်းၸႂ်။ ဢွၵ်ႇၼၢႆးၶႃႈဝႃႈဝႆႉ ႁဵတ်းႁိုဝ်ၼႆ ဢႃႇႁဝ်းဝႃႈၼၼ် ၶၢမ်ႇလၢတ်ႈယဝ်ႉၸိုင် ပေႃးမၼ်းၼႆႉ ပွႆႇမၼ်းမႃး ႁဝ်းၼႆႉ ဢမ်ႇယူႇလႆႈၼႆၶႃႈဝႃႈ။ ၵူၼ်းၸင်း ၵူၼ်းယူႇၼႂ်းဝၢၼ်ႈၼၼ်ႉ ၼင်ႇၵၼ်သေလႄႈ ၶိုၼ်းၸင်းၵၼ်သေလႄႈ ၶိုၼ်းတၢင်ႇတၢင်းၽိတ်းၵၼ် ပိူၼ်ႈဢဝ်ၵႂႃႇတၢႆၶႃႈ။ ဢၼ်ၼႆႉ ဢႃႇၶႃႈၵေႃႉၼိုင်ႈဢၼ်ၼႆႉ ပဵၼ်ၼွင်ႉပေႃႈႁဝ်း ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈၵူႈပွၵ်ႈၼႆႉၵေႃႈ ၶၢႆၵၼ်ၼႆႉ ၶၢတ်ႇလီၼႃႇၶႃႈ။ ပေႃးဝႃႈ ၵူၼ်းၵေႃႉၼႆႉ မၼ်းပဵၼ်ယၢၼ်ႇထူႇသူႇဢၼ်ၼႆႉ ၵူၼ်းၵေႃႉၼႆႉ မၼ်းၵႂႃႇႁဵတ်းၵၢၼ်ပၼ်ၼႆၼႆႉ ၺွပ်းၵႂႃႇ ပၢတ်ႇၶေႃးပႅတ်ႈ ယိုဝ်းပႅတ်ႈ ဢၼ်ၼႆႉၵေႃႈ မီးမႃးၼမ်ၼႃႇယဝ်ႉ။ ဢႃႇၶႃႈတႃႇၵေႃႉၼိုင်ႈ ၺႃးမၢၼ်ႈယိုဝ်း လုပ်ႇၼႃႈၶႅင်ႁၵ်းႁႂ်ႈလႄႈ ၶၢမ်ႇပေႃးတၢႆၼၼ်ႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉ ၶႃႈယင်းဢမ်ႇလိုမ်းၶႃႈ။ ယွၼ်ႉပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ ဢၼ်ထုၵ်ႇၺႃးမႃးၼႆႉ မၼ်းဢမ်ႇတြႃးသေၸိူဝ်ႉသေလွင်ႈၶႃႈ။ လႄႈ ဝၼ်းမိူဝ်ႈၼႆႉ မီးႁွင်ႈၵၢၼ်ၾဵတ်ႉပုၵ်ႉၶိုၼ်ႈမႃး လႆႈမႃးႁူပ်ႉထူပ်းၺႃးၵၼ် ၼႂ်းၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇ ၸွတ်ႇၵႂႃႇ လႅတ်းဝႆးၽႆးၽၢႆလႄႈ မႃးလၢတ်ႈၵူႈဝၼ်းၶႃႈ။ ပေႃးလၢတ်ႈဝႃႈ ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ လၢတ်ႈၵူႈဝၼ်းၼႆႉ ဢမ်ႇၵူဝ်တၢႆၼႆ ၵူဝ်ယူႇၶႃႈ လွင်ႈတၢႆၼႆႉ။ ၵူၺ်းၵႃႈ ဢမ်ႇလွတ်ႈတၢင်းတၢႆၶႃႈလူး။ ဢၼ်ႁဝ်းၶႃႈမႃးလၢတ်ႈၵူႈဝၼ်းၼႆႉ ၶႃႈဢမ်ႇလၢတ်ႈဝႃႈ လူဝ်ႇၵႂႃႇဢဝ်ၵေႃႉၼၼ်ႉတၢႆ ၵႂႃႇဢဝ်ၵေႃႉၼႆႉတၢႆ ဢမ်ႇၸႂ်ႈၶႃႈ။ ၵူၼ်းၸိူဝ်းဢၼ်ဢမ်ႇလီတေႃႇဝၢၼ်ႈတေႃႇမိူင်းၶႃႈၼၼ်ႉ ႁဝ်းတေႁဵတ်းႁိုဝ်ၵႅတ်ႇၶႄၼၼ်ႉၶႃႈ။ ပေႃးၶႃႈၵႅတ်ႇၶႄမၼ်းလႆႈၼႆ ၵူၼ်းၸိူဝ်းဢၼ်ဢမ်ႇလီၼၼ်ႉ လူဝ်ႇႁဵတ်းႁႂ်ႈမၼ်းလီမႃးၶႃႈ။ ၸုမ်းတီႈဢၼ်ဢမ်ႇလီၼၼ်ႉ လူဝ်ႇႁႂ်ႈပဵၼ်ၸုမ်းလီမႃးၶႃႈ။ ဢၼ်ၼႆႉ လူဝ်ႇလႆႈမီး ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇႁဝ်းၶဝ်ၼၼ်ႉ ၶဝ်ႈၵႂႃႇယူႇၼႂ်းမူႇၼၼ်ႉ ၸုမ်းၼၼ်ႉသေလႄႈ ပူၵ်းပွင်မၼ်း ႁႂ်ႈမၼ်းပဵၼ်ၵူၼ်းၵတ်ႉၵူၼ်းၵျႃႉမႃး ႁႂ်ႈပဵၼ်ၵူၼ်းလီတႃႇၸိူဝ်ႉတႃႇၶိူဝ်းမႃး ဢၼ်ၸိူဝ်းၼႆႉ။ ၵႂၢမ်းၶေႃႈၼႆႉၵေႃႈ ၶႃႈၵဵပ်းမႃးၼႂ်း ပီႈၸၢႆးမွၼ်းလိူၼ်ႁဝ်းၶႃႈ ယၢမ်ႈလၢတ်ႈတႃႇသေႇၶႃႈၼေႃႈ။ ပီႈၼွင်ႉၶူဝ်းၶဵဝ်ဢမ်ႇလီဢိူဝ်ႈၼႆၵေႃႈ ပီႈၼွင်ႉၶဝ်ဢွၼ်ၵၼ်ဝႃႈတင်းဝၢၼ်ႈတင်းမိူင်း။ ၵူၺ်းၵႃႈ ၸွင်ႇပီႈၼွင်ႉၶဝ် ၵူႈဝၢၼ်ႈၵူႈမိူင်းၼၼ်ႉ မီးၼမ်ႉၵတ်ႉတၢင်းၶႅၼ်ႇသေလႄႈ ၶဝ်ႈၵႂႃႇယူႇၼႂ်းမူႇ ၼႂ်းၸုမ်းပီႈၼွင်ႉၶူဝ်းၶဵဝ်သေလႄႈ ပူၵ်းပွင်ႁႂ်ႈပီႈၼွင်ႉၶူဝ်းၶဵဝ်ၼၼ်ႉ ပဵၼ်ၸုမ်းလီၶိုၼ်ႈမႃး ပဵၼ်သိုၵ်းလီၶိုၼ်ႈမႃး ၸိူဝ်းၼႆႉ လူဝ်ႇလႆႈမီးၵူၼ်း ဢၼ်ၵတ်ႉဢၼ်ၵျႃႉဢၼ်ၶႅၼ်ႇသေလႄႈ ၵႂႃႇပူၵ်းပွင်မႃး ႁႂ်ႈမီးလွင်ႈပွင်ႇၸႂ်မႃးၶႃႈ။ ႁိူၼ်းၼၼ်ႉဢမ်ႇလီၼႆၵေႃႈ ၼင်ႇႁိုဝ်တေလီမႃးၼႆ ၵူၼ်းဝၢၼ်ႈၼၼ်ႉ လူဝ်ႇလႆႈမီးတၢင်းႁူႉတၢင်းႁၼ်သေလႄႈ သင်ႇသွၼ် ႁႂ်ႈႁိူၼ်းၼၼ်ႉပဵၼ်ၵူၼ်းလီမႃးၶႃႈ။ ၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈၼႆႉ သွင်သၢမ်ႁိူၼ်းၼႆႉ ဢမ်ႇထုၵ်ႇၵၼ်ၼႃႇ ဢမ်ႇမႅၼ်ႈၵၼ်ၼႃႇ ၼင်ႇႁိုဝ်တေထုၵ်ႇတေမႅၼ်ႈၵၼ်ၼၼ်ႉ မီးၽူႈဢွၼ်ႁူဝ် မီးႁိင်းၵၢင်ႉ ႁိင်းၵႄႇ ႁိင်းမိူင်း ဢမ်ႇၸႂ်ႈၶႃႈ။ ယဝ်ႉၵေႃႈ လူဝ်ႇလႆႈမႃးဢုပ်ႇဢူဝ်းၵၼ် လူဝ်ႇလႆႈမႃးပၼ်တၢင်းထိုင်ၵၼ် ႁႂ်ႈၶဝ်ပဵၼ်ၵူၼ်းလီမႃးၵၼ်။ ၵၢၼ်တီႈဢၼ်ႁဝ်းၶႃႈႁၼ်မႃး ၵူႈၸိူဝ်ႉၵူႈလွင်ႈ ပဵၼ်မႃးၵူႈၸိူဝ်ႉၵူႈလွင်ႈၼႆႉ မၼ်းလူဝ်ႇလႆႈမီးၵူၼ်းၼမ်ႉၵတ်ႉ ၵူၼ်းတီႈဢၼ်မီးၼမ်ႉၵတ်ႉသေလႄႈ ပူၵ်းပွင်ၵႂႃႇ လူဝ်ႇလႆႈမီးၵူၼ်းဢၼ် ၵျႃႉၶႅၼ်ႇလူင်ႉလႅၼ်ႇ ဢၼ်ၸူပ်းမႃးတွၵ်ႇတိူဝ်ႇတွၵ်ႇတႃႇ ဢၼ်ဢွင်ႇၵၢၼ်လီၵၢၼ်လၢႆး ဢၼ်ဢွင်ႇပၢႆးဝူၼ်ႉ ၶိုၵ်ႉၶိုၵ်ႉၶႅမ်ႉၶႅမ်ႉၼၼ်ႉ မႃးလၢတ်ႈၼႄ ၽွမ်ႉၵၼ်သေမႃးလၢတ်ႈၼႄ လူဝ်ႇလႆႈၽွမ်ႉၵၼ်တင်းဝၢၼ်ႈတင်းမိူင်းသေမႃးလၢတ်ႈၼႄ မႃးႁဵတ်းၼႄ မႃးႁဵတ်းပဵၼ်တူဝ်ယၢင်ႇတူဝ်တႅၵ်ႈ ၼၼ်ႉၶႃႈယဝ်ႉ။ ၵူၼ်းၵတ်ႉၵူၼ်းၵျႃႉ ၼႂ်းမိူင်းႁဝ်းၶႃႈၼႆႉ မီးၼမ်ၼႃႇၶႃႈ။ ဢၼ်ၵႂႃႇယူႇၼွၵ်ႈမိူင်းၵေႃႈမီးၼမ်၊ ဢၼ်ယူႇ မီးယူႇၼႂ်းမိူင်းၵေႃႈ ၶႃႈယုမ်ႇယမ်ဝႃႈမီးၼမ်ဢႃႈ။ ၵူၼ်းၵတ်ႉၵူၼ်းၵျႃႉ ဢမ်ႇဝႃႈယူႇၼႂ်းၵၢၼ်ၼႂ်းၵျွင်း ဢမ်ႇဝႃႈယူႇပဵၼ်ၵူၼ်းႁိူၼ်းၸိူဝ်းၼႆႉ ၶႃႈယုမ်ႇယမ်ဝႃႈမီးတင်းၼမ်ၶႃႈ။ ၵူၼ်းဢၼ်ၵႄႈၶႅၼ်ႇလူင်ႉလႅၼ်ႇ ၵၢၼ်ဝၢၼ်ႈၵၢၼ်မိူင်းၶႃႈၼႆႉ ဢမ်ႇၸႂ်ႈဝႃႈမီး မီးယဝ်ႉၵေႃႈ မီးယူႇလၢႆလၢႆၼၼ်ႉၶႃႈၼႃႇ။ မၢင်ၵေႃႉမၢင်ၵူၼ်း ပေႃးမၼ်းမၢၵ်ႈမၼ်းမီးယဝ်ႉ ပေႃးမၼ်းလႆႈၵိၼ်လီၼိုင်ႈလိူင်ႇ ပေႃးၼႂ်းၼႃႈႁိူၼ်းပိူၼ်ႈၵိၼ်မၼ်းၶိုၵ်ႉၶႅမ်ႉယဝ်ႉ မၼ်းၵေႃႈၵူဝ်တၢႆ။ မၼ်းၵေႃႈၵူဝ်တၢႆပႅတ်ႈငိုၼ်းၶမ်း ၵူဝ်တၢႆပႅတ်ႈႁိူၼ်းယေး ၵူဝ်တၢႆပႅတ်ႈဢုၵ်ႉၸႃႇပိၵ်ႉၸေးလႄႈ ဢမ်ႇမႃးလၢတ်ႈမႃးၸႃ။ လၢတ်ႈၵႂႃႇၵေႃႈ ပေႃးၼႃႇၼႆႉၼႃႇၵေႃႉလဵဝ် ပေႃးသႃႇသႃႇတင်းမိူင်းၼႆႉ ၵၢၼ်ၸိူဝ်းၼႆႉၶႃႈၼႆႉ ဢၼ်ပိူၼ်ႈၶႂ်ႈႁဵတ်းၼႆႉ သင်ၸိူဝ်ႉဝႃႈၼႃႇမႃးၵေႃႈ ဢမ်ႇၼႃႇၵေႃႉလဵဝ် ပေႃးသႃႇၵေႃႈသႃႇတင်းမိူင်းၼႆႉ တေမီးၵူၼ်းၶႂ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်းမႃးတင်းၼမ်ၶႃႈ။ ၵူၼ်းႁဝ်းၶႃႈၼႆႉၼႆႉ မၢင်ၵေႃႉမၢင်ၵူၼ်းၼႆႉ ပေႃးမၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ၽႂ်ၸႂ်မၼ်းၶႂ်ႈႁဵတ်း ၽႂ်ၸႂ်မၼ်းၶႂ်ႈဢုပ်ႇ ၽႂ်ၸႂ်မၼ်းၶႂ်ႈသမ်ႇၶႂ်ႈၵျႃး တၢႆၵေႃႈယဝ်ႉမၼ်းၼႃႇ ပဵၼ်ႁိုဝ်ၵေႃႈယဝ်ႉမၼ်းၼႃႇၼႆႉ ႁဝ်းၶႃႈၵဵပ်းၵႂၢမ်းၶေႃႈၼႆႉဝႆႉၼႂ်းမၢၵ်ႇႁူဝ်ၸႂ်ၵူၼ်းႁဝ်းၶႃႈတင်းၼမ်ၼႃႇ။ သင်ၸိူဝ်ႉဝႃႈ ဢၼ်မၼ်းတၢႆၼၼ်ႉ တၢႆယွၼ်ႉတႃႇဝၢၼ်ႈတႃႇမိူင်းတႃႇၸိူဝ်ႉတႃႇၶိူဝ်း ၸိူဝ်းဢၼ်ပဵၼ်လုၵ်ႈမၼ်းလၢၼ်မၼ်း ဢၼ်ပဵၼ်ၸိူဝ်ႉၶိူဝ်းမၼ်းၼၼ်ႉ ႁဝ်းလူဝ်ႇတူၺ်းထိုင် ႁဝ်းလူဝ်ႇပူၵ်းပွင်။ ၸိူဝ်းၼႆႉ ပေႃးၶႃႈမီးတူဝ်တႅၵ်ႈတူဝ်ယၢင်ႇပၼ်ၼႆ ၵူၼ်းၸိူဝ်းဢၼ်ႁတ်းႁၢၼ်ႁဵတ်းၵၢၼ်မိူင်းႁဝ်းၼႆႉ တေမီးၼမ်ၶႃႈ။ ၵူၼ်းႁဝ်းၶႃႈၼႆႉ ဢၼ်တၢႆယွၼ်ႉၵၢၼ်ဝၢၼ်ႈၵၢၼ်မိူင်းႁဝ်းသေလႄႈ ထိုင်ၸူဝ်ႈပၢၼ်လုၵ်ႈပၢၼ်မေးမၼ်း ဢမ်ႇမီးၽႂ်တူၺ်းထိုင်ၼႆ မၼ်းမီးတင်းၼမ်ၶႃႈလူး။ ပေႃးမၼ်းမီးတင်းၼမ်ၼႆ ၵူၼ်းၸိူဝ်းဢၼ်ၶႂ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်းႁဝ်းတႄႉတႄႉဝႃႈၼၼ်ႉ မၼ်းဢမ်ႇမီး။ လိူဝ်သေယူႇၼႂ်းသိုၵ်းသေႁဵတ်းၵူၺ်း။ ပေႃးယူႇၼႂ်းသိုၵ်းသေႁဵတ်းၵူၺ်းၼႆၵေႃႈ မိူၼ်ၼင်ႇႁဝ်းၶႃႈမိူဝ်ႈလဵဝ်ၼႆႉၶႃႈၼႃႇ။ ပေႃးပဵၼ်ယူႇၼႂ်းသိုၵ်း တေႃႇၼႂ်းသိုၵ်းသေ ႁဵတ်းၵၢၼ်ဝၢၼ်ႈၵၢၼ်မိူင်းႁဝ်းၼႆၵေႃႈ ပေႃးဢမ်ႇဢုပ်ႇၵၼ်လႆႈၵေႃႈ တိုၵ်းၵၼ်ၼႆၶႃႈၼႃႇ။ ပေႃးဢမ်ႇဢုပ်ႇၵၼ်လႆႈၵေႃႈ ၽဵဝ်ႈၵၼ်ၼႆၶႃႈၼႃႇ။ ၵူၼ်းမိူင်းၵေႃႈ တုၵ်ႉၶၸွမ်းၶႃႈၼႃႇ။ ဢေႃႈ မႃးလၢတ်ႈၵႂႃႇ ၵူၼ်းၼမ်ၼႃႇၶႃႈၼေႃႈ။ ယွၼ်ႉၵိုတ်းလိုမ်းမွၵ်ႈၵႃႈၼႆႉၶႃႈၼေႃႈ။ လွင်ႈၸိုဝ်ႈတႄႉ ဢမ်ႇၸႂ်ႈ လွင်ႈဢၼ်ႁဝ်းၶႃႈ ၶႂ်ႈလႆႈၶႂ်ႈပဵၼ်ၼၼ်ႉ မီးသင်လၢႆလၢႆ၊ လွင်ႈႁဝ်းၶႂ်ႈႁဵတ်းၶႂ်ႈသၢင်ႈ မီးသင်လၢႆလၢႆ ယူႇတီႈၼႂ်းပၢႆးဝူၼ်ႉ သၢႆၸႂ်ပီႈၼွင်ႉၶႃႈ ၵူႈဝၢၼ်ႈၵူႈမိူင်း ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈၶႃႈၼေႃႈ။ ဢၼ်ၶႃႈမႃးလၢတ်ႈၼႆႉ ဢမ်ႇလႆႈတႅၵ်ႇယႅၵ်ႈ ဢမ်ႇလႆႈတႅၵ်ႇဝႃႈ ၸိူဝ်ႉၽႂ်ၶိူဝ်းမၼ်းၶႃႈ။ ၸိူဝ်ႉမူင်းၵေႃႈမူင်းပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၵူႈၽႃႇသႃႇ ၵူႈသႃႇသၼႃႇ ဢၼ်ၼပ်ႉယမ်မႃးၸိူဝ်းၼၼ်ႉ ႁဝ်းၶႃႈဝႃႈ သူၼပ်ႉယမ်ၽၢႆႇယေႇသု မႃးၼပ်ႉယမ်ၽၢႆႇၽြႃးတြႃးလႄႈၼႆၵေႃႈ ႁဝ်းၶႃႈဢမ်ႇပင်းၶပ်းၵၼ်ၶႃႈ ၸိူဝ်းၼႆႉ ဢမ်ႇပင်းၶပ်း။ ဢၼ်လွင်ႈၼပ်ႉယမ် ဢၼ်လွင်ႈၽႃႇသႃႇၵႂၢမ်းလၢတ်ႈ သူယၢမ်ႈမႃးလၢတ်ႈၽႃႇသႃႇမဵဝ်းၼႆႉမဵဝ်းၼႆႉ ဢမ်ႇလူဝ်ႇလၢတ်ႈဢေႃႈ။ မႃးလၢတ်ႈၽႃႇသႃႇႁဝ်းလႄႈၼႆ ႁဝ်းၶႃႈဢမ်ႇဝႃႈ။ ၽႃႇသႃႇၵႂၢမ်းလၢတ်ႈၸိူဝ်းၼႆႉ ႁဝ်းၶႃႈဢမ်ႇဝႃႈ။ ႁဝ်းၶႃႈဢမ်ႇႁႄႉႁၢမ်ႈၵၼ်။ ၼႂ်းမိူင်းတႆးၼႆႉ လူဝ်ႇမီးသဵင်ပဵၼ်လၢႆၸၢဝ်းၶိူဝ်း ယိင်ႈၶႅၼ်းလီဢႃႈ။ မွၵ်ႇၼႆႉ ၼႂ်းသူၼ်ၼိုင်ႈဢၼ်ၼႆႉ မီးမွၵ်ႇသီလဵဝ်ၼႆႉ ဢမ်ႇႁၢင်ႈလီၶႃႈ။ သီၶၢဝ်ၵေႃႈ သီၶၢဝ်တင်းမူတ်း ဢမ်ႇႁၢင်ႈလီ။ ၵူၼ်းၼႂ်းမိူင်းတႆးၶဝ်ၵေႃႈၼၼ်ၼႃႇ၊ သင်ဝႃႈၼႂ်းမိူင်းတႆးၼႆႉ မီးတႆးမဵဝ်းလဵဝ်ၵေႃႈ ဢမ်ႇပႆႇၸႂ်ႈဝႃႈ မိူင်းႁၢင်ႈလီၶႃႈ။ မၼ်းတွင်ႈလေႃးလေးၵၼ် ၸင်ႇမီးလွင်ႈႁၢင်ႈလီမႃးၶႃႈ။ မၢင်ပွၵ်ႈမၢင်လႂ် တႆးလႄႈပီႈၼွင်ႉလွႆ ၵႂႃႇႁဵတ်းၵၢၼ်ၸွမ်းၵၼ်ၼႆ ယွၼ်ႉပိူဝ်ႈၵႂၢမ်းဢမ်ႇမိူၼ်ၵၼ် ဢဝ်ပဵၼ်လွင်ႈၶူဝ်လွင်ႈမူၼ်ႈလွင်ႈၵျေႃႇၵေႃႈမီး ဢမ်ႇၸႂ်ႈၶႃႈလႃႇ။ မၢင်ပွၵ်ႈမၢင်လႂ် ၸႂ်ႉၶဝ်လၢတ်ႈၵႂၢမ်းႁဝ်း ၶဝ်သမ်ႉပီႈ၊ ၸႂ်ႉႁဝ်းလၢတ်ႈၵႂၢမ်းၶဝ် ႁဝ်းသမ်ႉပီႈ။ ၶဝ်ၶႂ်ႈၶူဝ်ႁဝ်း ႁဝ်းၶႂ်ႈၶူဝ်ၶဝ် ဢဝ်ပဵၼ်လွင်ႈႁုၼ်ႉၼူဝ်ၶူဝ်မူၼ်ႈပႅတ်ႈၶႃႈ။ ၽႃႇသႃႇၵႂၢမ်းလၢတ်ႈႁဝ်းၶႃႈၼႆႉ ဢုပ်ႇဢူဝ်းတူင်ႉတၵ်ႉၵၼ် မၼ်းပဵၼ်ၸိူင်ႉၼႆၶႃႈ၊ ပဵၼ်လွင်ႈႁၢင်ႈလီၼႂ်းသၽႃႇဝၵၢၼ်ၵူၼ်းႁဝ်းၶႃႈ။ ၸိူဝ်ႉၽႂ်ၶိူဝ်းမၼ်းၼႆႉ ၵူၺ်းၵႃႈ ႁဝ်းၶႃႈသမ်ႉလူဝ်ႇႁဵတ်းႁိုဝ် ပူၵ်းပွင်ဝၢၼ်ႈႁဝ်းမိူင်းႁဝ်း ၸိူဝ်ႉၶိူဝ်းႁဝ်း ယူႇႁူမ်ႈၵၼ်ၵႂႃႇ ႁႂ်ႈပေႃးမူၼ်ႈမူၼ်ႈသိူဝ်းသိူဝ်း ဝႃႈၼၼ်ၼႆႉ မၼ်းပဵၼ်ၵူႈၸၢဝ်းၶိူဝ်းလူဝ်ႇၽွမ်ႉၵၼ်ၶႃႈ ဝၼ်းမိူဝ်ႈၼႆႉ။ မၼ်းဢမ်ႇၸႂ်ႈဝႃႈ ၵူႈၸၢဝ်းၶိူဝ်းလူဝ်ႇမႃးတိုၵ်းမႃးယိုဝ်းၵၼ်။ ပေႃးသူၵူႈၸၢဝ်းၶိူဝ်းလႄႈမႃးတိုၵ်း မီးသိုၵ်းလႄႈမႃးတိုၵ်းမႃးယိုဝ်းၵၼ်ၵေႃႈ ပိူၼ်ႈႁွင်ႉဝႃႈ သူႁဵတ်းၵၢၼ်ငိူဝ်ႈ၊ ပိူၼ်ႈႁွင်ႉသူႁဵတ်းၵၢၼ်ၽိတ်းၵေႃႈ ပိူၼ်ႈဝႃႈ ဢဝ်ပႄႉၼမ်ႉငိူဝ်ႈၼႆ ပိူၼ်ႈၼႆၶႃႈ။ ဢၼ်ဝႃႈၼမ်ႉငိူဝ်ႈဝႃႈၼၼ်ႉ ပိူၼ်ႈၼမ်ႉတဵၼ်းၼႄးၽႂ် ပိူၼ်ႈၼႄးၽူႈယႂ်ႇၵူၼ်းလူင်ၶႃႈ။ လုၵ်ႈဢွၼ်ႇၼႂ်းႁိူၼ်းၼၼ်ႉ ႁဵတ်းၽိတ်းၼႆ ၽႂ်ဢမ်ႇၵႂႃႇထႃႉၵႂႃႇလႃႇလုၵ်ႈဢွၼ်ႇၶႃႈ။ ပိူၼ်ႈမႃးထႃႉမႃးလႃႇပေႃႈမႄႈၼၼ်ႉၼႃႇ။ မီးလုၵ်ႈမႃးမေႃသွၼ် မီးမႄႈမႃးမေႃလၢတ်ႈ မႄႈမေႃသင်ႇမေႃသွၼ်ၼႆႉ ပိူၼ်ႈဝႃႈၸိူင်ႉၼႆၶႃႈၼေႃႈ။ ၵူၼ်းၸိူဝ်းဢၼ်မီးလုၵ်ႈ ဢမ်ႇမေႃသင်ႇမေႃသွၼ်ၼၼ်ႉ ၸၢင်ႈမီးလုၵ်ႈဝႃႈယၢပ်ႇဝႃႈယၢၵ်ႈ ဢမ်ႇၸႂ်ႈၶႃႈ။ ၼႂ်းမူႇၼႂ်းၸုမ်းၵေႃႈၼၼ်ၼႃႇ ပေႃးၽူႈဢၼ်ႁူဝ်မၼ်း ဢမ်ႇမေႃသင်ႇမေႃသွၼ်ၵေႃႈ တေမီးလုၵ်ႈၸုမ်း ဝႃႈယၢပ်ႇဝႃႈယၢၵ်ႈ မၼ်းၵေႃႈပဵၼ်ၶႃႈ။ ပေႃးၽူႈဢၼ်ႁူဝ်မၼ်း သမ်ႉသင်ႇမႃးႁဵတ်းၵႃႈပဵၼ်ၵေႃႈ လုၵ်ႈၼွင်ႉၵေႃႈ ယိင်ႈၶႅၼ်းႁဵတ်းၵႃႈပဵၼ်ၼႆၶႃႈ။ ၵၢၼ်ၵူႈလွင်ႈလွင်ႈၼႆႉ မၼ်းမႃးတီႈၽူႈဢၼ်ႁူဝ်မူတ်းၶႃႈ။ ပေႃးဝႃႈၵူၼ်းၼႂ်းႁိူၼ်းၵေႃႈ ငဝ်ႈႁိူၼ်း ငဝ်ႈၸဝ်ႈႁိူၼ်းၶႃႈ။ ပေႃးဝႃႈၼႂ်းဝၢၼ်ႈၼႆႉ ၶိင်းၵၢင်ႉၶိင်းႁဵင်ၶႃႈၼႃႇ။ ပိူၼ်ႈမႃးၽိတ်ႈဝႆႉ တေၵႂႃႇဝႆႉတီႈၼႆႈၼႆႉ ပိူၼ်ႈမႃးၽိတ်ႈၵူႈႁိူၼ်းၶႃႈ၊ မႃးၽိတ်ႈတီႈၶိင်းၵၢင်ႉ ၶိင်းႁဵင်ၵၼ်ၼႆၵၼ်ၼႃႇ။ ပေႃးဝႃႈလူဝ်ႇၵႂႃႇၼႆၵေႃႈ ၶိင်းႁဵင်ၶိင်းၵၢင်ႉ မႃးသွႆၵၼ်ၵႂႃႇ တင်းဝႃႈၼင်ႇၼၼ်ၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵၢၼ်မူႇၵၢၼ်ၸုမ်းၵေႃႈ ပဵၼ်ၼႆၶႃႈယဝ်ႉ။ ႁဝ်းၶႃႈလူဝ်ႇဢုပ်ႇဢူဝ်းၵၼ်ဢေႃႈၼႆ မူႇၼၼ်ႉၼေႃႈ ၸုမ်းၼႆႉၼႆ ပိူၼ်ႈၵေႃႈႁွင်ႉမႃး ႁဝ်းၶႃႈတင်းမူႇတင်းၸုမ်း ပိူၼ်ႈဢဝ်တူဝ်တႅၼ်းၵႂႃႇ ပိူၼ်ႈဢဝ်ၽူႈဢွၼ်ႁူဝ်ၵႂႃႇ ပိူၼ်ႈဢဝ်ၵႅမ်ၽူႈမၢႆၵႂႃႇသေလႄႈ ၵႂႃႇဢုပ်ႇၵၼ်ၵူၺ်း ဢမ်ႇၸႂ်ႈၶႃႈ။ ပေႃးၶဝ်ၵႂႃႇဢုပ်ႇၵၼ်ယဝ်ႉ တူၵ်းလူင်းလႆႈၸႂ်ၵၼ်ယဝ်ႉ ၶဝ်ဝႃႈ ႁဝ်းလူဝ်ႇႁဵတ်းၼႆ ႁဵတ်းၼႆၵေႃႈ ယူႇတီႈၽူႈဢွၼ်ႁူဝ်ၵူၺ်း ဢမ်ႇၸႂ်ႈၶႃႈ။ ယူႇတီႈဢၼ်ၶဝ်ၵႂႃႇတူၵ်းလူင်းလႆႈၸႂ်ၵၼ်သေလႄႈ ၶွင်ႁဝ်းၵႂႃႇၸွမ်းၶဝ် ႁဵတ်းၸွမ်းၶဝ်ဝႆႉၵေႃႈလႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ပဵၼ်ၼႆၶႃႈယဝ်ႉ။ ဝၼ်းမိူဝ်ႈၼႆႉ ဢၼ်တိုၵ်းၵၼ်ယိုဝ်းၵၼ်ၼႆႉ ပိူၼ်ႈၼႄးလုၵ်ႈၼွင်ႉပွင်ပၢႆ ပိူၼ်ႈဝႃႈ ၽူႈဢွၼ်ႁူဝ်ငိူဝ်ႈၼၼ်ႉၶႃႈၼႃႇ။ ၵူၺ်းၼႃႇ ၽႂ်ငိူဝ်ႈၽႂ်လႅတ်းၵေႃႈ ပေႃးဝႃႈလွင်ႈငိူဝ်ႈၼႆၵေႃႈ ပေႃးဝႃႈတႆးၼႆၵေႃႈ ပႃးႁဝ်းၵေႃႈ ပႃးၶႃႈၵေႃႈ ဢမ်ႇၶႂ်ႈသဵၼ်ႈဢိင်ၵေႃႈ လွင်ႈငိူဝ်ႈလွင်ႈလႅတ်းၼႆႉ။ ၵူၺ်းၵႃႈ ႁဝ်းၶႃႈလီတေၽႅၼ်ႇဢဝ်ၶႃႈ ဝၼ်းမိူဝ်ႈၼႆႉ လီဝူၼ်ႉၵႆၵႆဢဝ်။ ပေႃးႁဵတ်းတႃႇဝၢၼ်ႈတႃႇမိူင်းၵေႃႈ ႁဝ်းၶႃႈလူဝ်ႇလႆႈႁူမ်ႈၵၼ်တင်းမိူင်းၼႃႇၶႃႈ ၵၢၼ်မိူင်းႁဝ်း။ ဢၼ်ႁဵတ်းတႃႇဝၢၼ်ႈတႃႇမိူင်းလႄႈ ဢမ်ႇႁူမ်ႈၵၼ်လႆႈၼႆ တေႁိုဝ်တႃႇဝၢၼ်ႈမိူင်း တေႁိုဝ်ဢဝ်ဝၢၼ်ႈမိူင်း တေႁိုဝ်ပူၵ်းပွင်ၸိူဝ်ႉၶိူဝ်းႁဝ်း။ ယိင်ႈလၢတ်ႈ ယိင်ႈလီလၢတ်ႈၶႃႈၼေႃႈ။ ပေႃးလူမ်းသူၺ်ႇတီႈဢွၵ်ႇမႃးၼႆ ပဵၼ်ၼႆဝႆႉၶႃႈ။ ဢေႃႈၶႃႈ မႃးၵိုတ်းလိုဝ်ႈမွၵ်ႈၵၼ်ၼႆၶႃႈၼေႃႈ။ လွင်ႈၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ယူႇၵၢၼ်ၵိၼ် လွင်ႈဢၼ်ႁူဝ်ၶေႃႈမၼ်းတႄႉ ၶႃႈလႆႈတႅမ်ႈတၢင်ႇဝႆႉဝႃႈ ပိူၼ်ႈဢမ်ႇၵူဝ်ၵူၼ်းႁၢႆႉၼႆၶႃႈၼႃႇ၊ ပိူၼ်ႈၵူဝ်ၵူၼ်းလီၼႆၶႃႈဝႃႈ။ ၵူၺ်းၵႃႈ ပေႃးၶႃႈၵူဝ်ၵူၼ်းလီၵေႃႈ ၼင်ႇႁိုဝ်ႁဝ်းၶႃႈ တေမီးၵူၼ်းလီၼမ်ၼမ် တေမီးတီႈဢၼ်ဝႃႈ ပိူၼ်ႈၵူဝ်ႁဝ်းတင်းၼမ်တင်းလၢႆၼၼ်ႉၼႆႉ ႁဝ်းၶႃႈလူဝ်ႇမီးၵူၼ်းလီၼမ်ၼမ်ၶႃႈ။ ပေႃးႁဝ်းမီးၵူၼ်းလီၼမ်ၼမ်ၼႆ ႁဝ်းၶႃႈတေပူၵ်းပွင်ဢီႈသင်ၵေႃႈငၢႆႈငၢႆႈ၊ ပူၵ်းပွင်ပၢႆးပိင်ႇၺႃႇ ပူၵ်းပွင်တႃႇၼႃႈႁိူၼ်း ပူၵ်းပွင်တႃႇၼႃႈဝၢၼ်ႈ ပူၵ်းပွင်တႃႇၼႂ်းမူႇၼႂ်းၸုမ်း မၼ်းပဵၼ်လွင်ႈငၢႆႈၶႃႈ။ ပေႃးၶႃႈမီးၵူၼ်းလီၼမ်ၶႃႈၼေႃႈ၊ ပေႃးၶႃႈမီးၵူၼ်းမိူၵ်ႈၵူၼ်းလိူင်ႇ ၵူၼ်းႁၢႆႉ ၵူၼ်းယွၵ်းၵူၼ်းၵႅၵ်ႉၼမ်ၵေႃႈ ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၼၼ်ႉ မိူၼ်မၼ်းတႅၵ်ႇ မိူၼ်ၼမ်ႉၼၼ်ႉလႅဝ် မိူၼ်ႁဝ်းၶႃႈႁဵတ်းၵၢၼ်ၼၼ်ႉ ဢမ်ႇႁဵတ်းႁႃတၢင်းယိူင်းမၢႆ ဢမ်ႇႁဵတ်းႁႃတၢင်းယိူင်းဢၢၼ်းၶႃႈ။ မိူၼ်ၼင်ႇႁဝ်းႁဵတ်းၵၢၼ်လူင်းႁူၺ်ႈလူင်းႁွင်ႈ ႁဵတ်းၵႂႃႇၼင်ႇမူ ၼင်ႇမႃ ၼင်ႇၵႃ ၼင်ႇၵႆႇ ႁဝ်းႁဵတ်း တၢင်းႁဵတ်းႁဝ်းၼၼ်ႉ မၼ်းမိူၼ်ၵူၼ်းၶႃႈ။ ပေႃးၶႃႈႁဵတ်းၼႂ်းၸိူဝ်ႉၶိူဝ်းၼင်ႇၵၼ် ဢမ်ႇႁၼ်လီၵၼ်ၼႆ မၼ်းမိူၼ်ၼၼ်ၶႃႈ။ ပေႃးမႃးတူၺ်းတူဝ်သတ်းၼႆ ပိူၼ်ႈယင်းမေႃထိင်းၸိူဝ်ႉထိင်းၶိူဝ်း ၶဝ်ယင်းမေႃထိင်းၵၼ် ၶဝ်ယင်းမေႃယူႇၸွမ်းၵၼ် ပဵၼ်မူႇပဵၼ်ၽုင် ၶဝ်ယင်းဢမ်ႇၸႅၵ်ႇၽေဝႃႈ ၵႆႉၽိူၵ်ႇၵႆႉလမ် ၵႆႉၽိူၵ်ႇယႃႇမႃးယူႇၼႂ်းမူႇၸုမ်းၵႆႉလမ်ဝႃႈ ၵႆႉလမ်ယႃႇမႃးယူႇၼႂ်းမူႇၸုမ်းၵႆႉၽိူၵ်ႇဝႃႈၵၼ်ၼေႃႈ။ ဝူဝ်းလမ် ဝူဝ်းလဵၼ်း ဝူဝ်းလၢႆးၵေႃႈ ယင်းမေႃယူႇၸွမ်းၵၼ် ပဵၼ်မူႇပဵၼ်ၽုင်။ ႁဝ်းပဵၼ်ၵူၼ်းၼႆႉ ႁဝ်းၶႃႈမႃးတေမႃးၸႅၵ်ႇယႅၵ်ႈၵၼ် မႃးၸႅၵ်ႇၽေၵၼ်လႆႈၸိူင်ႉႁိုဝ် ဢၼ်ၸိူဝ်းၼႆႉၵေႃႈ တေထတ်းသၢင်ၼမ်ၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။